မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ မိုဝ်ႉတၼ်းဝၼ်းလီ ယၢမ်းလီ ယၢမ်းမီးမင်ႇၵလႃႇလီ မင်ႇၵလႃႇမျၢတ်ႈ ၶႃႈႁဝ်းသြႃႇမိူင်းလီ ယွၼ်းႁႂ်ႈပေႃႈထဝ်ႈလူင်ႁဝ်းၶႃႈ ပေႃႈထဝ်ႈသြႃႇလူင် သြႃႇသုမိူင်းၵိုင် ယွၼ်းႁႂ်ႈၶိုၼ်းတွၼ်ႈပၼ်တၢင်းႁူႉ ပေႃႈမႄႈပီႈၼွင်ႉႁဝ်းၶဝ် ၸိူဝ်းပႃးဝႃႇသၼႃႇ လွင်ႈၵၢၼ်သြႃႇ ၵပ်းၵၢႆႇလူၺ်ႈ ပၢႆးယူႇလီ လွင်ႈယႃထိူၼ်ႇယႃၶိူဝ်း ယႃၶိုဝ်ႇယႃတူမ်ႈ ယႃဢၢပ်ႇ ယႃၵိၼ်ယႃတႃး ၵူႈလွင်ႈၵူႈမဵဝ်းၶႃႈ။ တင်ႈတႄႇပေႇတၢင်ႇၵႃႇလႃႇ တႆႈတဵၼ်းတႆႈဢၢင်း တူၺ်းၵျူဝ်ႇတူၺ်းၵိင်း တၢင်ႇသွမ်းတေႃႇသၢၵ်ႈၸေႇ ႁွင်ႉၶႂၼ်ၶျႃႉတူင်း ၵူႈလွင်ႈၵူႈပိူင်ၼႆႉ လႆႈဝႃႈၶဝ်ၸဝ်ႈပဵၼ်သြႃႇ ဢၼ်ႁဵတ်းတူဝ်ထူပ်းမႃး ပီယၢဝ်းၶၢဝ်းႁိုင် လႆႈမီးတူဝ်ထူပ်းမႃး လႆႈဝႃႈပဵၼ်ၽူႈဢၼ်လူင်ႉလႅၼ်ႇ ၼႂ်းၵၢၼ်သြႃႇ လွင်ႈဢီႈယႃၵေႃႈလီ လွင်ႈတႆႈတဵၼ်းတႆႈဢၢင်းၵေႃႈလီ လွင်ႈၸႂ်ႉယႃ ပၢၼ်မႂ်ႇပၢၼ်ၵဝ်ႇ ၶဝ်ၸဝ်ႈပဵၼ်ၽူႈၸႂ်ႉမႃး ၸႂ်ႉတိုဝ်းမႃး ယိပ်းတိုဝ်းမႃး ပီယၢဝ်းၶၢဝ်းႁိုင် မီးတူဝ်ထူပ်းမႃး ၽၢၼ်ႇသဵၼ်ႈတၢင်းဢၼ်လပ်းသိင်ႇလႄႈလႅင်း ၵတ်းလႄႈမႆႈ ၽူၼ်လႄႈ ႁိုဝ်ႉ ၶၢဝ်းႁိုဝ်ႉၶၢဝ်းႁႅင်ႈ ယႃႇသီႇဢုတုၽႃႉၽူၼ် မၼ်းၸဝ်ႈၽၢၼ်ႇမႃး ပီယၢဝ်းၶၢဝ်းႁိုင် ထိုင်ဢသၢၵ်ႈၸမ်ၸမ် 90 ယဝ်ႉၶႃႈ။ 80 ပၢႆ ယင်းတိုၵ်ႉၶႅင်ႁႅင်း မီးႁႅင်းၵႂႃႇလႆႈပႆႁွတ်ႈ ႁဵတ်းသင်ၵေႃႈ ဢမ်ႇလူင်ဢမ်ႇလိုမ်း ႁူလႅင်းတႃလႅင်း သတိပိင်ႇၺႃႇလီတဵမ်ထူၼ်ႈၶႃႈ။ ပေႃႈသြႃႇလူင် သြႃႇသုမိူင်းၵိုင် ၶႃႈႁဝ်းသြႃႇၶူးမိူင်းလီ ယွၼ်းႁႂ်ႈပေႃႈထဝ်ႈႁဝ်း မဵတ်ႉတႃႇပၼ်ထႅင်ႈ လွင်ႈတၢင်းႁူႉ ဢၼ်ၵပ်းၵၢႆႇလူၺ်ႈ ၼင်ႇၵႃႈပေႃႈထဝ်ႈၶႂ်ႈလၢတ်ႈၶႂ်ႈၽၢၵ်ႇဝႆႉၼၼ်ႉ မိူဝ်ႈဝၼ်းပူၼ်ႉၵေႃႈလၢတ်ႈၵႂႃႇ မီးပီႈၼွင်ႉၶဝ်ႈမႃးတူၺ်း တင်းၼမ်တင်းလၢႆ လႄႈမႃးပၼ်ႁႅင်း ပၼ် ဢၼ်ထုၵ်ႇၸႂ်မႅၼ်ႈၸႂ်ၼႆႉ ၼမ်တႄႉတႄႉဝႃႈဝႃႈ။ ၶႃႈၵေႃႈ ယိၼ်းႁူမ်ယိၼ်းၸူမ်း ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၵူၼ်း တီႈပၼ်ႁႅင်းၶဝ်ႈမႃး။ ယဝ်ႉၵေႃႈ မိူဝ်ႈၼႆႉၵေႃႈ ၶႃႈႁဝ်းလႆႈယွၼ်း ၽိတ်ႈမွၵ်ႇဢဝ် ပေႃႈထဝ်ႈသြႃႇသု ဢွၵ်ႇလၢႆးၵၢၼ် သြႃႇၶူးမိူင်းလီ ထႅင်ႈဝၼ်းၼိုင်ႈၶႃႈ။ သင်ဝႃႈ ပေႃႈထဝ်ႈတူဝ်တၼ်းၼႆၵေႃႈ တေဢွၵ်ႇၵႂႃႇၼမ်ထႅင်ႈယူႇၶႃႈ တၢင်းၼႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ထုၵ်ႇၸႂ်မႅၼ်ႈၸႂ်ၵဵၵ်ႉၼႆၵေႃႈ သိုပ်ႇပိုၼ်ၽႄႈပၼ်ၼမ်ၼမ် ၵူတ်းသျႄး ၵူတ်းထုၵ်ႇၸႂ် ၵူတ်းသျႄး သူင်ႇပၼ်တႆးၵေႃႉပီႈၼွင်ႉတူၺ်း တွၼ်ႈတႃႇပဵၼ်တၢင်းႁူႉ ႁႂ်ႈပေႃးယူႇလီၵိၼ်ဝၢၼ် ၼႂ်းထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈလေးပႃး ဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွင်ႈဢီႈယႃၵေႃႈလီ လွင်ႈထၢတ်ႈလေးပႃး ထၢတ်ႈသီႇပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ၵိၼ်ၸိူင်ႉႁိုဝ်ႁႂ်ႈလီ ၵိၼ်ၸိူင်ႉႁိုဝ်ႁႂ်ႈပဵၼ်ယႃ ၸိူဝ်းၼႆႉ ၸဝ်ႈႁူႉၼမ်။ ယွၼ်းၽိတ်ႈမွၵ်ႇ ပေႃႈထဝ်ႈသြႃႇသုလၢတ်ႈ ႁဝ်းၶႃႈတေပႂ်ႉထွမ်ႇတူၺ်းၸွမ်းၵၼ်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ ပေႃႈထဝ်ႈသြႃႇသုၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈၼေႃႈ။ သြႃႇတႆးၵေႃႉတႆးသဵဝ်ႇၶႃႈ ၵူႈၸဝ်ႈၵူႈၵေႃႉ ၵူႈၶုၼ်ၵူႈၼၢင်း ဢမ်ႇဝႃႈၵူၼ်းယိင်းၵူၼ်းၸၢႆးၶႃႈ။ ၵူၼ်းယိင်းၵေႃႈ ၵမ်ႈၽွင်ႈၵေႃႈ ပဵၼ်သြႃႇပဵၼ်မေႃ ပဵၼ်ၵျႃႉတႄႉတႄႉၶႃႈ။ ယင်းၶႂ်ႈၸၢႆးၶဝ်ၵွၼ်ႇၶႃႈၼေႃႈ။ ဢၼ်မိူဝ်ႈဝၼ်းမိူဝ်ႈၼႆႉ ၼင်ႇဝႃႈ ၶႃႈမီးဝႆႉတၢင်းႁူႉတၢင်းမွၼ်ႇ ဢိတ်းဢွတ်းၼၼ်ႉၼႆႉ ၵမ်ႈၽွင်ႈၵေႃႈ တေႁူႉႁေၶႃႈ ယဝ်ႉၵေႃႈမီး ၵမ်ႈၽွင်ႈၵေႃႈ တေဢမ်ႇပႆႇႁူႉ။ ဢၼ်ၶႃႈၶဝ်တေလၢတ်ႈၼႆႉ ယွၼ်းဢၶႂၢင်ႉလႆႈလၢတ်ႈၼႆႉ ဢၼ်ပႆႇႁူႉၼၼ်ႉၶႃႈ။ ဢၼ်ႁူႉၵေႃႈ မႃးႁူႉထႅင်ႈၶႃႈၼေႃႈ။ မၢင်မဵဝ်းၵေႃႈ ထုၵ်ႇၵႂႃႇၼိုင်ႈဢိတ်း ၽိတ်းၵႂႃႇၼိုင်ႈဢိတ်း လႄႈၵေႃႈ ယိၼ်းၵၼ် သီၶၢမ်ႇပၼ်ၼႆၵမ်းၶႃႈ။ 84,000 ၵျၢမ်း ဢၼ်ဝႃႈၼႆႉ ႁဝ်းၶႃႈၼႆႉ ယႃႇဝႃႈ 84,000 ၵျၢမ်းၶႃႈလႃႈၼေႃႈ၊ 10 ၵျၢမ်းၵေႃႈ ၶႃႈတေဢမ်ႇပေႁူႉလႆႈၵွၼ်ႇ။ ယွၼ်ႉပိူဝ်ႈသင်လႄႈ ၶႃႈလႆႈသိုပ်ႇပုတ်ႈႁၢင်ႈတၢင်တူဝ်မႃး။ ႁဝ်းၶႃႈၼႆႉ ပဵၼ်လုၵ်ႈသြႃႇ၊ ဢူဝ်ႈ ၶႃႈၼႆႉ ပဵၼ်လုင်းသြႃႇၵျွင်းဢရိယ ပဵၼ်သြႃႇလူင်ၵူႈပွၵ်ႈၼႆႉ။ မိူဝ်ႈၼႆႉ ပိူၼ်ႈတေမႃးႁိူၼ်းႁဝ်းလၢႆၵေႃႉ၊ ပိူၼ်ႈတေမႃးလူႇသင်၊ ဢလူဝ်ႇမၼ်းမီးသင်၊ လိူတ်ႈလူမ်းမၼ်းပဵၼ်သင်ၼႆ ပႆႇမႃး မၼ်းပေႃးႁူႉဝႆႉဢွၼ်တၢင်းဢေႃႈၶႃႈ။ မိူၼ်ၸိူင်ႉၶႃႈၶဝ်တႄႉ တမ်းႁူႉဢမ်ႇလႆႈ၊ ႁွႆးတိၼ်ဢူဝ်းၵေႃႈ ဢမ်ႇၶိုတ်းလႆႈၶႃႈ။ တူဝ်တႄႉႁၼ်တၢင်းၵႂႃႇ ဢူႈသူၵႂႃႇတၢင်းၼႆႉၼႆႉ ပိူၼ်ႈၸီႉၼႄၸိူင်ႉၼၼ်လႄႈ တၢင်းမေႃၶႃႈၼႆႉ မၼ်းမိူၼ်ၸိူင်ႉၶႃႈ လႆႈမုင်ႈတူၺ်းၶႆႈၵႂႃႇၸွမ်းတၢင်းဢူဝ်းၵႂႃႇ မိူၼ်ၸိူင်ႉၼၼ်ၵူၺ်းၶႃႈၼႃႇ။ လွင်ႈလီလွင်ႈႁၢႆႉ ၼင်ႇၵႃႈၼႆႉၵူၺ်းၵေႃႈ မႃးလၢတ်ႈမႃးသူတ်ႇ ၼႆႉၼႆႉၵေႃႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈၶႃႈ။ ပေႃးဢမ်ႇပဵၼ်ဢမ်ႇႁူႉ ပေႃးဢမ်ႇလူႉဢမ်ႇမေႃၶႃႈ။ ပေႃးဢမ်ႇႁဵတ်းဢမ်ႇႁႃၵေႃႈ တေဢမ်ႇႁၼ်၊ ပေႃးဢမ်ႇသွၵ်ႈဢမ်ႇတဝ်ၵေႃႈ တေဢမ်ႇၺႃးၶႃႈၼႃႇ။ ဝၼ်းမိူဝ်ႈၼႆႉ ၶႃႈလႆႈၽႅဝ်မႃးၵႃႈတီႈႁိူၼ်း သြႃႇၶူးမိူင်းလီႁဝ်းၶႃႈ ၶၢႆပပ်ႉလိၵ်ႈၵူႈမဵဝ်းမဵဝ်း ၶၢႆဢီႈယႃၵူႈမဵဝ်းမဵဝ်း ၶၢႆတဵၼ်းၵႂႃႇ တဵမ်တီႈမိူင်းတႆးမိူင်းထႆး ၵူႈတီႈၵူႈတႄႇ ပိူၼ်ႈမႃးၽိတ်ႈၵႂႃႇပၢင်းၵႂႃႇ ဢဝ်ၵႂႃႇႁေ ၵႂႃႇတႆႈ ၵႂႃႇလူႇၵႂႃႇတၢၼ်းၼႆႉၵေႃႈ ပဵၼ်ဢၼ်ယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင် ၵႃႉဢွင်ႇၶႆႈမၢၼ်ႈ သိုဝ်ႉငၢႆႈၶၢႆၶၢတ်ႇ လွတ်ႈၽေးလွတ်ႈဢၼ် ႁင်းၽႂ်ႁင်းမၼ်းၶႃႈ။ ပေႃးၶႂ်ႈလႆႈၸိူင်ႉႁိုဝ်ၼႆၵေႃႈ ၸုင်ၸၢမ်းဢဝ်တီႈပိူဝ်ႇမၼ်းၸဝ်ႈ ထၢမ်မႃး လၢတ်ႈမႃးၵႃႈၼႆႉ မၼ်းၸဝ်ႈသူင်ႇမၼ်းလႆႈၵူႈတီႈၶႃႈ။ မိူၼ်ၼင်ႇၶႃႈႁဝ်းၵူၼ်းထဝ်ႈၵေႃႈ လႆႈပိုင်ႈဢိင်ၵၼ်ၼႆၵေႃႈ မႃးလီမႃးလဵၼ်ႈၵၼ် တႆးၵေႃႉတႆးသေႇၵၼ် လႄႈသၢင်ႈတၢင်းတေႃႇၵေႃႈ လႆႈမႃးႁူပ်ႉၺႃး သြႃႇတႆးၵေႃႉ ႁဵတ်းႁႂ်ႈဝႃႈ သြႃႇတႆးၵေႃႉဢႃႈ၊ ပေႃးဝႃႈတႆးၵေႃႉၵူၺ်းလႃႇ ဢေႇသြႃႇၼႆႉ မၼ်းဝႃႈႁဝ်းပေႃႈသြႃႇ ဢမ်ႇဝႃႈသြႃႇႁဝ်းလႃႇၼႆ။ တႆးၵေႃႉၼႆႉ မိူဝ်ႈပၢၼ်ၶုၼ်ႁေႃၶမ်းၵူႈပွၵ်ႈ လုၵ်ႈမၼ်းၸဝ်ႈသၢမ်ၵေႃႉ ၵႂႃႇသွၼ်ပိင်ႇၺႃႇ ၼႂ်းထိူၼ်ႇၼႂ်းၶိူဝ်း မၼ်းပဵၼ်မီးၵျွင်းၸႃႇၸဵၼ်ႇ မီးႁူင်းႁဵၼ်း ၸိူင်ႉတေႃႈလဵဝ်ၶႃႈၼေႃႈ။ မုၼ်ၸဝ်ႈၼႆႉၵေႃႈ တေႃႇတေႃႇမီးလႆႈၶႃႈ ၼႂ်းမိူင်းၼႂ်းဝၢၼ်ႈၼႆႉ မီးၼႂ်းထိူၼ်ႇၼႂ်းၶိူဝ်း ၸဝ်ႈသေႁၢၼ်ၶဝ် ၵျၢင်ႉၵမ်ၼႂ်းႁူးထမ်ႈႁူးႁိၼ်ၼႆႉ ႁူးမႃးႁိၼ်ၽၢၵ်ႇၽၢႆလႄႈ မေႃသွၼ်ၸိူင်ႉၼၼ်ၵူၺ်း။ ၸင်ႇဝႃႈၶဝ် လုၵ်ႈၶုၼ်ႁေႃၶမ်း သၢမ်ၵေႃႉပီႈၼွင်ႉၼၼ်ႉ ၵႂႃႇသွၼ်ပိင်ႇၺႃႇမေႃမႃး တင်းမူတ်းတင်းသၢမ်ၵေႃႉပီႈၼွင်ႉၶဝ် ပဵၼ်ၶိုၼ်ႈမႃး ၸႂ်ႉဢူႈၸႂ်ႉမႄႈ ၸႂ်ႉႁိူၼ်းၸႂ်ႉယေးၶႃႈၼေႃႈ။ ၽိူဝ်ႇမႃးၽႅဝ်တီႈတႂ်ႈထိူၼ်ႇမႃးၺႃး မူးသိူဝ်း လႄႈ ၼိူဝ်ႉၵေႃႉၼိုင်ႈ ယႃႉၼိူဝ်ႉၵေႃႉၼၼ်ႉၼေႃႈ။ ဢၼ်ပဵၼ်ပီႈဢၢႆႈလူင်ၼၼ်ႉ မၼ်းဝႃႈပဵၼ်လုၵ်ႈၶုၼ်ႁေႃၶမ်း ပဵၼ်ၶုၼ် မၼ်းပဵၼ်ပီႈဢၢႆႈလူင်ပိူၼ်ႈၼႆ။ မၼ်းမႃးႁၼ်လႃႈၼိူဝ်ႉဝႃႈ ႁိူဝ်ႈ လႃႈၼိူဝ်ႉ ယွၼ်းၵိၼ်ၼိူဝ်ႉမႂ်းလူးဢႃႈ။ လႃႈၼိူဝ်ႉ ဢေႃႈ ၼႂ်းၵႂၢမ်းၼႆႉ ၶႅင်ၼႃႇၼႆ မၼ်းထုၵ်ႇလႆႈၵိၼ်။ ဢၼ်ပဵၼ်ဢဵၼ်သၼၢပ်ႈမၼ်း ဢၼ်ၶႅင် ဢၼ်ၵႅၼ်ႇမၼ်းၵူၺ်းၼႆ။ ဢဝ်ဢဵၼ်သၼၢပ်ႈ ဢၼ်မၼ်းပၢတ်ႇဢွၵ်ႇၵႃႈတီႈၵႂၢင်မၼ်း ၽၢၼ်းမၼ်းၼၼ်ႉ ပၼ်ၵႂႃႇၶႃႈဝႃႈ။ ၽိူဝ်ႇထႅင်ႈၵေႃႉၵၢင်သမ်ႉမႃးဝႃႈ ဢူဝ်း ဢူႈလုင်းဢိူၺ်း မိူဝ်ႈၼႆႉႁဝ်းမႃးႁူပ်ႉမႃးၺႃးၵၼ် ယွၼ်းၵိၼ်ၽၵ်း ပေႃႈဢူႈလုင်းႁဝ်း ပေႃႈလုင်းႁဝ်းၶႃႈလူးၼႆ။ ဢၢဝ်ႈ ဢူႈလုင်း ပေႃႈလုင်းၼႆႉ ပဵၼ်မၼ်းထိုၵ်ႈၵႂႃႇၵႃႈတီႈလမ်းမၢၵ်ႇႁူဝ်ၸႂ် တပ်းပွတ်ႇပုၼ်ႉၼႆႉ ပဵၼ်လုၵ်ႈပဵၼ်လၢင်းၼႆႉ မၼ်းဢဝ်ပၢတ်ႇဢဝ်မၢၵ်ႇႁူဝ်ၸႂ် ၵႂၢင်မၼ်းႁေ ၽၢၼ်းမၼ်းႁေ ႁႂ်ႈပၼ်ၵႂႃႇၶႃႈဝႃႈ။ ၵမ်းၼႆႉ ၵေႃႉၼွင်ႉပၢႆၼႆႉ သမ်ႉမႃးထႅင်ႈ ဢၢႆႈမႃးယွၼ်းၶဝ် ပီႈၼွင်ႉသၢမ်ယၢၼ်ႇၵၼ် ပိၺ်ႇၺႃႇၵၼ်ၼႆၶႃႈ။ ၼွင်ႉမႃးယွၼ်းၵမ်းၼိုင်ႈလႄႈ တႆးၵေႃႉ ယွၼ်းၵိၼ်ၽၵ်းတႆးၵေႃႉလူး၊ တႆးၵေႃႉမီးသုၼ်ႇမီးမၢၼ်ႇၼေႃႈ၊ ၵေႃႉမီးသုၼ်ႇမီးမၢၼ်ႇ မႃးႁူပ်ႉမႃးၺႃးၵၼ် ထုၵ်ႇလႆႈပဵၼ်တႆးၵေႃႉၵၼ် ထုၵ်ႇလႆႈႁၼ်ၵၼ် ယွၼ်းၵိၼ်ၽၵ်းတႆးၵေႃႉလူးၼႆ။ ၼႆႉမူးသိူဝ်းၼႆႉ ဢေႃႈ တႆးၵေႃႉၼႆႉ တူၵ်းမိူင်းလႂ်ၵေႃႈ ပေႃးမီးတႆးၵေႃႉၼႆႉ မီးငိုၼ်းၶမ်းတၢၼ်ႇလႂ်ၵေႃႈ လႆႈၵူဝ်ၵေႃႈ ယွၼ်ႉမၼ်းၵူၺ်း။ ပိူၼ်ႈၶႂ်ႈႁႅင်းႁဵတ်းႁႂ်ႈႁဝ်းၵေႃႈႁဵတ်း၊ ပေႃးမီးတႆးၵေႃႉၵႂႃႇၸွမ်းၼႆ ပိူၼ်ႈၶႂ်ႈႁႅင်းၵေႃႈ ပိူၼ်ႈႁႃႁဵတ်း၊ ၵႂႃႇတၢင်းလႂ်ပႆတၢင်းလႂ်ၵေႃႈႁတ်းၼႆ ၸင်ႇဝႃႈ ႁွင်ႉၵၼ်ဝႃႈ တႆးၵေႃႉ ၼိူဝ်ႉတေႃႉမႅင်ႇတင်းတူဝ်ၼႆ ၶဝ်ဝႃႈၼေႃႈ။ မီးၼႂ်းၸၼ်ႉလိၵ်ႈတႆး မၢႆ 3 ႁဝ်းၵူႈပွၵ်ႈၼႆၶႃႈၼႃႈ။ ႁဵတ်းၼႆ ဢၼ်ၶႃႈၵူၼ်းထဝ်ႈလုင်းၶဝ် ႁူႉဢိတ်းဢိတ်းဢွတ်ႇဢွတ်ႇ ဢိတ်းဢွတ်ႇဢွတ်ႇၵေႃႈ ဢၼ်ႁူႉၼၼ်ႉ ယႃႇပေႁႂ်ႈမၼ်းႁၼ်လၢႆ။ ၵူၼ်းထဝ်ႈတၢႆၵေႃႈ ယႃႇမၼ်းၸပ်းၵႂႃႇ။ ၵွပ်ႈပိူဝ်ႈ ဝႃႇသၼႃႇမီးတၢင်းႁၵ်ႉ ၽႃႇသႃႇ ဢီႈယႃႈတႆးႁဝ်း ၵႂၢမ်းတႆးႁဝ်း လုၵ်ႈလၢၼ်တႆးႁဝ်းၼႆႉ ႁူႉၼိုင်ႈဢိတ်းၵေႃႈ တေလႆႈမွၵ်ႇလၢတ်ႈပၼ် ႁၢင်ႈပေႃးႁူႉထႅင်ႈၶႃႈၼႃႈ။ ဢၼ်ၶႃႈဢမ်ႇႁူႉဢမ်ႇပႆႇၸႂ်ႈၼၼ်ႉၵေႃႈ သြႃႇတႆးၵေႃႉၶဝ် သြႃႇပီႈသြႃႇၼွင်ႉႁဝ်းၶဝ် သြႃႇပေႃႈၼႃႉလုင်းဢဝ်ၶဝ် ၶိုၼ်းၸီႉသင်ႇလၢတ်ႈမႃး သွၼ်မႃးပၼ်ၶႃႈ ၼႂ်းထူဝ်းရသပ်းၼႆႉ ၶႃႈဝႆႈသႃမိုဝ်းသုတ်းသွၵ်ႇ ပႂ်ႉႁပ်ႉပႂ်ႉႁွင်းၵူႈၶိင်ႇၽွင်းယၢမ်း 24 ၸူဝ်ႈမူင်းၶႃႈၼေႃႈ။ ပေႃးႁဝ်းၶႃႈၵႂႃႇတၢင်းၼႆႉ ၼင်ႇႁိုဝ်ပေႃးတေမီးသုၼ်ႇမီးမၢၼ်ႇလွတ်ႈၽေး ပေႃးတေၵႂႃႇၼႆႉ ယႃႇပဵၼ်ၵိၼ်ၶဝ်ႈယဵၼ်ၽၵ်းယဵၼ်ၶႃႈ။ ၶႆႇၵႆႇၸိူဝ်းၼႆႉၵေႃႈ ယႃႇပေၵိၼ်ႁႂ်ႈၵႂႃႇၶႃႈ။ ၵိၼ်ၶဝ်ႈမႆႈၽၵ်းမႆႈ ၵိၼ်ပႃၸိူဝ်းၼႆႉၶႃႈၼႃႇ၊ ပႃၼႆႉသုၼ်ႇႁႂ်ႈပိူၼ်ႈၶႃႈ။ ပေႃးၵႂႃႇသိုဝ်ႉၵႂႃႇၶၢႆ ၵႂႃႇတၢင်းၵေႃႈ လွတ်ႈၽေးလွတ်ႈလၢၼ်ႇၶႃႈၼႃႇ။ ပေႃးၵိၼ်ၵႂႃႇ ပေႃးႁဝ်းၵႂႃႇတၢင်းဢွၵ်ႇတၢင်းၵႂႃႇလႄႈ ႁဝ်းၵႂႃႇႁူပ်ႉ ႁိမ်းတၢင်းၼၼ်ႉ မီးႁိူၼ်းၵူၼ်းတၢႆဝႆႉ ပိူၼ်ႈတိုၵ်ႉတၢႆ ပိူၼ်ႈႁဵၼ်းသွမ်းႁႃႉ၊ ဢမ်ႇၼၼ် ႁဝ်းၵႂႃႇႁူပ်ႉပိူၼ်ႈ ႁႃမူမႃးၸွမ်းတၢင်းဢၼ်ၼႆႉ ႁဝ်းၶႃႈၵႂႃႇၵိုတ်းသေ ၵႂႃႇလူႇငိုၼ်း ၵႃႈႁိူဝ်းၵႃႈပေႉမႃးၼႃႇ၊ ၵဝ်ၵႂႃႇၵႃႉၵႂႃႇၶၢႆ ဢၼ်သုၼ်ႇႁႂ်ႈမၢၼ်ႇ ၸွႆႈၵဝ်သိုဝ်ႉ ၸွႆႈၵဝ်ၶၢႆ ၼႆၵေႃႈ ၵႂႃႇသုၼ်ႇၵႂႃႇမၢၼ်ႇ သိုဝ်ႉငၢႆႈၶၢႆၶၢတ်ႇ လႆႈငိုၼ်းၼမ်ၶႃႈ။ ၼႆႉပဵၼ်လွင်ႈၼိုင်ႈၼေႃႈ။ လွင်ႈသွင်မႃး ပီႈၼွင်ႉႁဝ်းၶဝ် လဵဝ်ဝႃႈ ႁင်းႁဝ်း ၸၢတ်ႈတႆးႁဝ်း ပေႃႇမႃး ယၢင်ႇ ၸၢတ်ႈတႆးဝႃႈ ၼေႃႇ ပေႃးၶဝ်ၵွႆၵႂၢမ်းၶဝ်ဝႃႈ ၼေႃႇ ၼႆ တိၵ်းတိၵ်းၼႆၶႃႈ။ ၼေႃႇၼႆႉ မၼ်းပဵၼ်ၸိူင်ႉႁိုဝ်လႃႇ ဢထိပ်ႉပႄႇမၼ်းၼႆႉ ၼေႃႇၼႆႉ မၼ်းဢူၼ်ႈဢူၼ်ႈလဵၵ်ႉလဵၵ်ႉ ဢၼ်ၼႆႉၵေႃႈ မၼ်းဢမ်ႇယွမ်းၶျေႃႉ။ ပေႃႈမႄႈမၼ်းဢွၼ်ယူႇၵႃႈလႂ်ၵေႃႈ မၼ်းယူႇၵႃႈၼၼ်ႉ မၼ်းဢွၵ်ႇၵႃႈၼၼ်ႉၶႃႈၼႃႇ။ တႃႇတေတႅမ်ႇႁေ ဢၼ်ပေႃႈမႄႈၼၼ်ႉၵေႃႈ မၼ်းဝႃႈ ပဵၼ်မၼ်းၶတ်းၸႂ် ႁႂ်ႈပေႃးတေသူင်ႇႁႂ်ႈပေႃႈမႄႈၼၼ်ႉထႅင်ႈၵွၼ်ႇၼႃႇ။ ၼေႃႇၼႆႉ ပေႃႈမႄႈမၼ်းဢွၼ်ဢွၵ်ႇၼႆႉ မၢၵ်ႇႁိၼ်မၢၵ်ႇၽႃဢွၵ်ႇၼႂ်းၸိၵ်းႁူၺ်ႈပၢႆလွႆ တီႈၼမ်ႉပေႃးဢမ်ႇယမ်းႁေ ပေႃးၵေႃႈ မၼ်းတိုၼ်းတေထၢင်ႇမူၼ်ႉဢွၵ်ႇမႃး တႄႉမၢၵ်ႇႁိၼ်မၢၵ်ႇၽႃၼႆႉ ထၢင်ႇၶိုၼ်ႈၵႂႃႇၸွမ်းပေႃႈမႄႈမၼ်း ႁၢင်ႈပေႃးၶိုတ်းပေႃႈမႄႈၼၼ်ႉႁေ ဢမ်ႇၵႃး မိူဝ်ႈလႂ်မၼ်းမႃးၶိုၼ်ႈပၢႆ မၼ်းပေႃးၸီးပူၼ်ႉပေႃႈမႄႈမၼ်းၵႂႃႇၼႆႉ မၼ်းၵေႃႈၵေႇၵိုင်ႇဢဝ် မၼ်းၸင်ႇတေၵႂၢမ်းၸွမ်းပေႃႈမႄႈႁေၼႆၶႃႈၼႃႇ။ ၸင်ႇဝႃႈ ပေႃးၵႂၢမ်းတႆးဝႃႈ ပေႃးၸၢတ်ႈတႆးႁဵတ်းမႃးၵေႃႈ ၼေႃႇ ၼေႃႇ မၼ်းဝႃႈသင်ၵေႃႈဝႃႈၼေႃႇ။ မိူၼ်ၸိူင်ႉၼႂ်းၼင်ၸဝ်ႈသိတ်ႉထၢတ်ႈၵေႃႈ ၸဝ်ႈၶုၼ်ႁေႃၶမ်းလူင်ၼၼ်ႉ ၵိူတ်ႇမႃးၸဝ်ႈသိတ်ႉထၢတ်ႈ ဢေႃႈ ၵေႃႈမီးၼေႃႇတႅၼ်းၶိူဝ်း ၵေႃႈမႆႈတႄႉ မီးၵူၼ်းသူင်ႇငၢၼ်းသူပ်းၵႂႃႇယဝ်ႉ မီးၵူၼ်းႁႅၼ်းပၼ် ပူႇၸႃႇပၢင်သွမ်းၵႂႃႇၼႆ မၼ်းၵေႃႈၸူမ်းလုၵ်ႈၸၢႆးၸဝ်ႈသိတ်ႉထၢတ်ႈၼၼ်ႉၼႃႇ။ တႄႇဝႃႈၼႆႉပဵၼ်ၼေႃႇတႅၼ်းၶိူဝ်း တႄႇဝႃႈ ဢၼ်ၵႂၢမ်းဝႃႈၼေႃႇၼႆႉ ၼေႃႇၼႆႉၵေႃႈ မၼ်းဢမ်ႇယၢမ်ႈၶႃႈ ၵိၼ်ၵေႃႈဝၢၼ် ႁဵတ်းႁိုဝ်ၵိၼ်ၵေႃႈလႆႈၶႃႈၼႃႇ၊ မွင်ၵိၼ်ၵေႃႈလႆႈ ၵူဝ်ႈၵိၼ်ၵေႃႈလႆႈ ႁုင်ၵိၼ်ၵေႃႈလႆႈၶႃႈၼႃႇ၊ ႁဵတ်းႁႅင်ႈၵိၼ်ၵေႃႈလႆႈၶႃႈ။ ၼေႃႇၼႆႉၵေႃႈ ႁဵတ်းၵေႃႈလႆႈၵူႈမဵဝ်း၊ ႁဵတ်းၼေႃႇႁႅင်ႈႁေၵေႃႈ ၼိုင်ႈႁေ သႂ်ႇမီႇသႂ်ႇၵီႈဢၼ်ၼႆႉ မႂ်ႇၶိင်ႇႁေ ဢဝ်ၼမ်ႉမႆႈမႃးလေႃႇႁႂ်ႈၵိၼ်ၵေႃႈ ပေႃးဝၢၼ် ပဵၼ်တၢၼ်ႇၼိူဝ်ႉတၢၼ်ႇပႃ တၢင်းဝၢၼ်ၶႃႈၼႃႇ။ ဢေႃႈ ၼႆႉပဵၼ်လွင်ႈၼေႃႈ။ သင်ဝႃႈဢၼ်လႂ်ၵေႃႈ ပေႃးဝၢၼ် ဢၼ်လႂ်ဝၢၼ်ၼႃႇ ၽႂ်မၵ်ႉဢၼ်လႂ်ၵေႃႈ ၼၼ်ႉၼႃႇဝႃႈဝၢၼ်။ ၵမ်ႈၽွင်ႈဝႃႈၼိူဝ်ႉဝၢၼ်ၼေႃႈ၊ ၵမ်ႈၽွင်ႈပႃဝၢၼ်ၼေႃႈ၊ ၵမ်ႈၽွင်ႈၼမ်ႉဢွႆႈၼမ်ႉထၢၼ်ဝၢၼ်ၼေႃႈ၊ ဝၢၼ်မၼ်းမိူၼ်ၵၼ်ၶႃႈ။ ဢၼ်ဝၢၼ်ၼႆႉ မီးဢၼ်ႁဝ်းမၵ်ႉၶႃႈ၊ ဢၼ်ႁၢင်ႈလီၼႆႉ မီးဢၼ်ႁဝ်းၵဵၵ်ႈလႄႈႁဝ်းႁၵ်ႉၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ သမ်ႉလွင်ႈတႃႇဢၼ် ႁဝ်းပေႃးယူႇလီၵိၼ်ဝၢၼ် တူဝ်ၶိင်းႁဝ်းၼၼ်ႉၵေႃႈ ႁဝ်းၶႃႈၵႆႉၵိၼ်ပၼ်ဢီႈယႃလီ ၵႆႉၵိၼ်ပၼ်မၢၵ်ႇမႆႉမၢၵ်ႇတွၵ်ႇ ၵိၼ်ပၼ်ဢၼ်မႅၼ်ႈသၽႃႇဝႁဝ်းၼၼ်ႉၶႃႈ။ သမ်ႉသီႇမဵဝ်းၼႆႉ ယႃႇပေယိူၼ်ႉၶႃႈ။ သီႇမဵဝ်းမႃးယိူၼ်ႉပဵၼ်ဢီႈသင် ၵၼ်ႇတေႃးၶႃႈ။ ၶီႈမဵဝ်းၼိုင်ႈ ပေႃးၶႂ်ႈၶီႈမႃးၵေႃႈ ၶီႈပၼ်မဵဝ်းၶႃႈ။ ပေႃးၶႂ်ႈယဵဝ်ႈမႃးၵေႃႈ ယဵဝ်ႈပၼ်ၵမ်းလဵဝ်ၶႃႈ။ ပေႃးၶႂ်ႈၼွၼ်းၼႆၵေႃႈ ၼွၼ်းပၼ်ဢိမ်ႇၶႃႈ။ ပေႃးၶႂ်ႈၵိၼ်ၼႆၵေႃႈ ၵိၼ်ပၼ်ဢိမ်ႇၶႃႈ။ သီႇမဵဝ်းၼႆႉ ယႃႇပေယိူၼ်ႉၶႃႈ။ ပေႃးယိူၼ်ႉမဵဝ်းၵေႃႈ မၼ်းဢမ်ႇလီၶႃႈၼေႃႈ။ ယိူၼ်ႉၶီႈၵေႃႈ ပေႃးဢဝ်လူမ်းႁပ်ႉပႅတ်ႈ ဢဝ်ပဵၼ်ၶီႈၵႅၼ်ႇၵေႃႈ တေပဵၼ်ဢႅဝ်ၸဵပ်း ဢႅဝ်ၶိုၼ်ႈ ဢႅဝ်မူၺ်ႇမႃး။ ယိူၼ်ႉယဵဝ်ႈၼႆၵေႃႈ ပေႃးဢမ်ႇယဵဝ်ႈ ယိူၼ်ႉဢဝ်ၵႂႃႇၼႆၵေႃႈ ႁႂ်ႈၸၢင်ႈပဵၼ် မုင်ႈသၵိုတ်းၼႆႉ ယဵဝ်ႈၵႅၼ်ႇ ယႃႇၸိူင်ႉယဵဝ်ႈမႆႈလႄႈ ၸိူင်ႉၼႆၶႃႈၼႃႇ။ ပေႃးၶႂ်ႈၵိၼ် ႁဝ်းဢမ်ႇယိူၼ်ႉၵိၼ်ၼႆၵေႃႈ ၸၢင်ႈပဵၼ်ရူၵ်ႈၵၽေႃႉ ၸၢင်ႈပဵၼ်တွင်ႉၸဵပ်းတွင်ႉၵႅၼ်ႇၼႆၶႃႈ။ ပေႃးၶႂ်ႈၼွၼ်း ပေႃးဢမ်ႇလႆႈၼွၼ်းၵေႃႈ ပီႈၼွင်ႉတၢင်ႇၵေႃႉ လႆႈၶၢမ်ႇႁူႉၶႃႈ လႆႈမိူၼ်ၵူၼ်းငိူဝ်ႈဝႆႉၼၼ်ႉၼႃႇ။ ပေႃးၶႂ်ႈၼွၼ်း ပေႃးဢမ်ႇၼွၼ်းပၼ်ၼႆၼႃႇ ပိူၼ်ႈလၢတ်ႈသင်ၵေႃႈ ဢမ်ႇၶဝ်ႈၸႂ်၊ ပိူၼ်ႈႁဵတ်းသင်ၵေႃႈ ဢမ်ႇပျေႃႇဢမ်ႇသိူဝ်း၊ တူၺ်းတၢင်းလႂ်ၵေႃႈ တႃသုမ်ႉတႃသွမ်ႈ ႁဵတ်းၸိူင်ႉၼၼ်ၶႃႈ။ ပႆၵႂႃႇတၢင်းလႂ် တေၵႂႃႇတၢင်းလႂ် ပႆတၢင်းလႂ်ၼႆၵေႃႈ ႁဝ်းပေႃးလွတ်ႈၽေး ႁဝ်းပေႃးၵႂႃႇလီမႃးႁွတ်ႈၵဝ်ႉၶႆႈမႃးၼၼ်ႉ တူၺ်းယၢမ်းမၼ်းႁေ ၵႂႃႇလီလီၶႃႈ။ ယၢမ်း 12 ၸူဝ်ႈမူင်းၼႆႉ သႅမ်မိူင်းလဵဝ်ၶႃႈ ဢိတ်ႇပုင်ႇဢိတ်ႇသင်ႁႂ်ႈၶၢႆ ၼႂ်းပႅၵ်ႉၵတိင်ႇ ပတိင်ႇထိၼ်း ပၵ်းယဵမ်ႈဝၼ်းမၼ်းၸဝ်ႈၼၼ်ႉၵေႃႈ ပႃးၵႂႃႇၵူႈတီႈၶႃႈ။ ပေႃးတေၵႂႃႇၼႆႉ ႁဝ်းၵႂႃႇတူၺ်းယၢမ်းၶုၼ် ပေႃးၵႂႃႇယၢမ်းၶုၼ်ၼႆႉ ပိူၼ်ႈတေႁၵ်ႉသႃ ၼုယုမ်ႇယမ်ႁဝ်း မိူၼ်ၼင်ႇၸဝ်ႈၶုၼ် တေသိူဝ်ႇပၼ်တီႈၼင်ႈတီႈၼွၼ်းလီ တေလဵင်ႉၶဝ်ႈလီၽၵ်းဝၢၼ်ၶႃႈၼႃႇ။ ပေႃးယၢမ်းလီၵေႃႈ တိုၵ်ႉတေယၢမ်းလီ ဢမ်ႇၸၢင်ႈႁဵတ်းၶႃႈ ႁဵတ်းၵေႃႈလီမူတ်းမူတ်းၶႃႈၼႃႇ။ ပေႃးယၢမ်းပေႉၼႆၵေႃႈ ႁဝ်းၵႂႃႇလၢတ်ႈသူပ်းလၢတ်ႈၵႂၢမ်းၵေႃႈပေႉ ၵႂႃႇၶၢႆၵေႃႈပေႉ ၵႂႃႇသိုဝ်ႉၵေႃႈပေႉၶႃႈၼႃႇ ၵႂႃႇတိုၵ်းသိုၵ်းၵေႃႈပေႉၶႃႈ။ ပေႃးယၢမ်းပၢႆႈၼႆၵေႃႈ ပေႃးႁဝ်းၵႂႃႇၵေႃႈ ႁဝ်းတေလႆႈပၢႆႈပိူၼ်ႈၼေႃႈၶႃႈ။ ၵၼ်ႇတေႃးႁေၶႃႈ ပေႃးၵႂႃႇႁႃၵိၼ်ၼႂ်းထိူၼ်ႇၼႂ်းၶိူဝ်း မိူဝ်ႈပၢၼ်ႁဝ်းၼုမ်ႇၼႆၵေႃႈ တေလႆႈယိၼ်းသဵင်တိၼ်လႅၼ်ႈပုၺ်ႈပုၺ်ႈပၵ်ႉၼႆ ယိၼ်းသဵင်တိၼ်ၵူၺ်းၶႃႈ မၼ်းတေဢမ်ႇၺႃးတူဝ်ၼႃႇၶႃႈၼႃႇ။ ပေႃးယၢမ်းႁႄႉၼႆ မၼ်းၵေႃႈတေလႆႈလွမ်ႉႁူဝ်ႉႁႃႉ တေလႆႈၽင်တဵၼ်းၽင်ဢၢင်းႁႃႉ လွမ်ႉႁိူၼ်းႁဝ်းႁႃႉၼႆ ႁူဝ်ယၢမ်းႁႄႉၶႃႈ။ ပေႃးယၢမ်းမၢၵ်ႈၼႆၵေႃႈ ႁႂ်ႈလူၽုၵ်ႇလူသွမ်ႈ ဢၼ်မၢၵ်ႇၵွၼ်ႈႁူင်းပူင်းၸိူင်ႉၼၼ်ၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ ပေႃးယၢမ်းတၢႆၼႆႉ ပေႃးၵႂႃႇယၢမ်းမႅၼ်ႈယၢမ်းတၢႆၼႆႉၵေႃႈ ပေႃးလႆႈၵႂႃႇတိုၵ်းသိုၵ်းၶႃႈၼႆၵေႃႈ ၵူဝ်တၢႆ ၼၼ်ႉၵေႃႈ ယႃႇပေၵႂႃႇမႅၼ်ႈ။ ႁဝ်းၵႂႃႇတၢင်းၵေႃႈ ယၢမ်းတၢႆၼၼ်ႉ ယႃႇပေၵႂႃႇၶႃႈ ၵူဝ်ၵႂႃႇလူႉၵႂႃႇတၢႆၶႃႈၼႃႇ။ ဢေႃႈ ပေႃးယၢမ်းပဝ်ႇၵေႃႈ ပဝ်ႇၵေႃႈ မၼ်းယၢမ်းပဝ်ႇယၢမ်းၵႂႃႇ မၼ်းၺႃးသင် ဢမ်ႇႁၼ်သင်ၼၼ်ႉၶႃႈ ဢမ်ႇလႆႈသင်ၵႂႃႇၶႃႈ။ ယၢမ်းမွတ်ႇၼႆႉ ယၢမ်းမွတ်ႇၼႆႉ တင်းလီၶိုင်ႈ လီၶိုင်ႈၶႃႈ။ ယၢမ်းမွတ်ႇလွတ်ႈၽေးၼႆၶႃႈဝႃႈ ပေႃးႁဝ်းၵႂႃႇယၢမ်းမွတ်ႇၼႆ ပိူၼ်ႈၵေႃႈဢမ်ႇႁၼ်ႁဝ်း ႁဝ်းၵေႃႈဢမ်ႇႁၼ်ပိူၼ်ႈ ၽေးၵေႃႈဢမ်ႇၺႃး။ ပေႃးၼႃႇ ပႃးႁႃၵိၼ်ႁႃယဵမ်ႈၼႆ မၼ်းတေဢမ်ႇပေႃးႁၼ်ၸႂ်လီၶႃႈၼေႃႈ ယၢမ်းမွတ်ႇၼႆႉၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ ဢေႃႈ ၼႆႉသမ်ႉလွင်ႈၼိုင်ႈ တေၵႂႃႇတေပႆတၢင်းလႂ်ၵေႃႈ တၢင်းဢွၵ်ႇၵမ်ႁူၵ်း တၢင်းတူၵ်းၵမ်ႁႃႈၶႃႈဝႃႈ။ ပေႃးၵႂႃႇတၢင်းဢွၵ်ႇၼႆ ယႃႇပေၵႂႃႇႁူၵ်းၵေႃႉ မၼ်းဢမ်ႇသုၼ်ႇမၢၼ်ၶႃႈၼႃႇ။ ပေႃးၵႂႃႇတၢင်းတူၵ်းၼႆ ယႃႇပေၵႂႃႇႁႃႈၵေႃႉ။ ပေႃးၵႂႃႇႁႃႈၵေႃႉၼႆ မၼ်းႁဝ်းၵူၼ်းႁဝ်းဢမ်ႇမီး မၼ်းၸႂ်ႈလႆႈမႃးလႆႈၼႆၵေႃႈ ႁဝ်းဢဝ်မၢၵ်ႇႁိၼ်တွတ်ႈထူင်တွတ်ႈပႅမ်ႇ ႁဝ်းၵႂႃႇၸွမ်း တွတ်ႈလေႃႉတွတ်ႈႁၢပ်ႇ ႁဝ်းၵႂႃႇၸွမ်းႁဵတ်းၼႆလုၵ်ႈ ဢၢႆႈႁိၼ်ဢိူဝ်ႈ မႃးၵေႃႈ ႁဝ်းၵႂႃႇၸွမ်းၵၼ် ႁဝ်းၵႂႃႇႁႃၵိၼ်မိူဝ်ႈၼႆႉ ႁဝ်းသိုဝ်ႉၶၢႆမိူဝ်ႈၼႆႉ ၼႆၼႃႇၶႃႈၼႃႇ။ တၢင်းဢွၵ်ႇၵမ်ႁူၵ်းၶႃႈၼေႃႈ။ တၢင်းဢွၵ်ႇၼႆႉ ၵမ်တႃႇႁူၵ်းၵေႃႉ၊ တၢင်းတူၵ်းၵေႃႈ ၵမ်ႁႃႈ ယႂ်ႇၵႂႃႇၵေႃႈ ပႃႈႁွင်ႇၼႆႉ ၵမ်သၢမ်ၶႃႈ။ ပေႃးတေၵႂႃႇတၢင်းႁွင်ႇ ပေႃးၵႂႃႇသၢမ်ၵေႃႉၼႆ ႁႃၵိၼ်သုၼ်ႇမၢၼ်ၶႃႈ။ သၢမ်ဝၢၼ်ႈၵႂႃႇၸွမ်းၵၼ်ႁႃႉ သၢမ်ၵေႃႉၵႂႃႇၸွမ်းၵၼ်ႁႃႉၼႆၵေႃႈ ဢမ်ႇသုၼ်ႇမၢၼ်ၵေႃႈ တင်းၶႅၼ်းၵႂႃႇ ၵူဝ်ၵႂႃႇယူႇလီၵိၼ်ဝၢၼ် ၵူဝ်ၺႃးၽေးၺႃးယၢၼ် ယႃႇပေၵႂႃႇၶႃႈၼႃႈ။ တၢင်းဢွၵ်ႇၵမ်ႁူၵ်း တၢင်းတူၵ်းၵမ်ႁႃႈၼႃႇ ပႃႈႁွင်ႇႁမ်ႉၵမ်သၢမ် ပႃႈၸၢၼ်းႁမ်ႉၵမ်သီႇ။ ပေႃးၵႂႃႇတၢင်းၸၢၼ်းၼႆႉ သီႇၵေႃႉၼႆႉ ႁႃၵိၼ်ၵႅၼ်ႇၶႃႈ ဢမ်ႇသုၼ်ႇမၢၼ်ၶႃႈၼႃႈ။ ဢၼ်ၼႆႉၵေႃႈ ႁွင်ႉလႆႈတွင်းဝႆႉ ႁင်းၽႂ်မၼ်း ၵေႃႉႁူႉၵေႃႈမီးၼမ် ၵေႃႉဢမ်ႇႁူႉၵေႃႈ တေမီးၼမ်ၶႃႈ။ ဢၼ်ႁူႉၵေႃႈ ၸူမ်းၸွမ်းဢဝ်ၶႃႈ။ ဢၼ်ၶႃႈလၢတ်ႈၵႂႃႇၼႆႉ မၼ်းပဵၼ်ႁူႉ မႃးလၢတ်ႈၼႄႁဝ်းၼႆ ယႃႇပေဝႆႉၵမ်းၶႃႈ။ ၶႃႈလၢတ်ႈၼႄၵေႃႈ ဢမ်ႇႁူႉၶႃႈ။ ၵေႃႈႁူႉၵေႃႈ မၢင်ပွၵ်ႈ ၶဝ်ယုမ်ႇလူင်ၵႂႃႇ လိုမ်းၵႂႃႇ။ ပိူၼ်ႈဝႃႈ လႅမ်ယင်းယူႇ ႁူႉယင်းလိုမ်း ၼႆၶႃႈ။ လႅမ်တၢၼ်ႇလႂ်ၵေႃႈ ၸၢင်ႈယူႇၶႃႈ၊ ႁူႉတၢၼ်ႇလႂ်ၵေႃႈ ၸၢင်ႈလိုမ်းဢဝ်ၶႃႈ။ ၵႂၢမ်းၵပ်းထုၵ်ႇ ၵူၼ်းမိူဝ်ႈၵွၼ်ႇႁဝ်းဝႃႈ ဢီးမီး ႁႂ်ႈႁႃၽိုၼ်းၶၢႆဝႃႈ၊ မၼ်းၸွမ်းၸိုဝ်ႈၸွမ်းသဵင်ၶႃႈၼႃႇ။ ၸိုဝ်ႈႁႂ်ႈမႃး ဢီးမီး ႁႂ်ႈလႆႈႁႃၽိုၼ်းၶၢႆဢႃႈ။ ဢၢႆႈတွင်း ႁႂ်ႈမႃးၵွင်တၢင်းဢႃႈ၊ ဢၢႆႈတွင်း ႁႂ်ႈမႃးၵွင်တၢင်း ဝႃႈၼႆ တွင်း။ ဢီးမီး ႁႃၽိုၼ်းၶၢႆ ဢၢႆႈတွင်း ၵမ်တၢင်းဝႃႈ။ ၶၼ်ႇထီႇၼႆႉ မၼ်းၶၼ်ႇထီႇယဵၼ်းၵၼ်ႈ၊ ၸိုဝ်ႈၼႆႉ မၼ်းၶၼ်ႇထီႇယဵၼ်းၵၼ်ႈ၊ ႁၢမ်းပေႃႈမႄႈၶဝ်တၢႆၶဝ်ဢႃႈၼႃႇ၊ ၶၼ်ႇထီႇ ႁၢမ်းပေႃႈမႄႈၶဝ်တၢႆဢႃႈ။ လူင်ၸူဝ်ႈယိုၼ်း ႁၢမ်းတၢႆဢႃႈ၊ လူင်ၸူဝ်ႈယိုၼ်းၼႆႉ မၼ်းပဵၼ်ဢသၢၵ်ႈယၢဝ်း မၼ်းတေယၢဝ်းႁႂ်ႈၶၢၵ်ႈလူင်းၶဝ်ၼႆႉၵွၼ်ႇယဝ်ႉ။ မၼ်းၵေႃႈသမ်ႉလႆႈတၢႆယူႇၼႆႉ၊ ယွၼ်ႉဝႃႈ ဢီႈသင် မၼ်းၸွမ်းၸိုဝ်ႈၸွမ်းသဵင်ၶႃႈၼႃႇ။ လူင်ၸူဝ်ႈယိုၼ်း သမ်ႉတၢႆဝႃႈ၊ ဢီးမီး ႁၢမ်းႁႃၽိုၼ်းၶၢႆဝႃႈ၊ ၶၼ်ႇထီႇ ႁၢမ်းပေႃႈမႄႈၶဝ်တၢႆဝႃႈ၊ ဢၢႆႈတွင်း ႁၢမ်းၵၢင်တၢင်းၶႃႈဝႃႈ၊ လူင်ၸူဝ်ႈယိုၼ်း ႁၢမ်းတၢႆၶႃႈဝႃႈ။ လွင်ႈပဵၼ်လွင်ႈတၢႆၼႆႉ ၵေႃႈၵိူတ်ႇမႃးၵေႃႈ ၸႃႇတိ ၸရႃႇ ပျႃႇထိ မရၼ ၽႂ်ၵေႃႈဢမ်ႇဝႄႈလႆႈ ဢမ်ႇလွတ်ႈလႆႈၶႃႈၼႃႇ။ မၵ်ႉၸႃႇတိ ၽူဝ်ၵေႃႈမွတ်ႇၶႃႈ၊ ၵွႆးပုင်ႇၼႃးၵေႃႈႁၢႆ လုၵ်ႈသြႃႇၵေႃႈတၢႆၶႃႈ။ ပေႃးထိုင်ၶၼ်ႈၽႂ်ထိုင်မၼ်းၼႆႉ တေႃႇၽြႃးပဵၼ်ၸဝ်ႈႁဝ်း တင်းဢဝ်ၼိပ်ႉပၢၼ်ႇၼၼ်ႉၶႃႈၼႃႇၼေႃႈ။ ဢၼ်ၶႂ်ႈထွမ်ႇၼႆႉၵေႃႈ ၸူမ်းထွမ်ႇႁေၵမ်းၶႃႈ၊ ဢၼ်ဢမ်ႇၶႂ်ႈထွမ်ႇၵေႃႈ ၶဝ်ႈတၢင်းသၢႆႉၵေႃႈ ႁၢင်ႈဢွၵ်ႇဢၢင်ႈၵၢႆၶႃႈ။ ဢၼ်ၼႆႉပဵၼ်လၢႆးၵႂႃႇႁႃၵိၼ်ၶႃႈၼေႃႈ။ ၽႂ်ၵေႃႈလူဝ်ႇႁႃလဵင်ႉတွင်ႉ လူဝ်ႇမၢၵ်ႈလူဝ်ႇမီး လူဝ်ႇလႆႈၵိၼ်လႆႈ လူဝ်ႇသိုဝ်ႉၽႂ်သိုဝ်ႉမၼ်းၶႃႈၼေႃႈ။ သမ်ႉဢဝ်ဝႃႈ လႂ်တၢင်းလႂ် ၽီလူင်မီးတၢင်းလႂ်တၢင်းလႂ်ၼႆႉ ၶႃႈၵေႃႈဢမ်ႇလၢတ်ႈ ၵေႃႈတေႁူႉမူတ်း ဢွင်ႇၽႂ်မၼ်းဢဝ်ၶႃႈ။ တဵမ်လဵၵ်ႉတဵမ်ထဝ်ႈ မၼ်းမီးၼႂ်းပႅၵ်ႉၵတိင်ႇဝႃႈ မီးၼႂ်းၽိုၼ်လိၵ်ႈ ဢၼ်သြႃႇၶဝ် ပိူၼ်ႈႁဵတ်းမႃး ပိူၼ်ႈၶၢႆမႃး ဢၼ်တၢင်းႁဝ်းၶႃႈၼႃႇ ႁဝ်းၵေႃႈတူၺ်းၼၼ်ႉၼၼ်ႉၵူၺ်း။ ဢမ်ႇၸႂ်ႈၶႃႈ ၵူၼ်းထဝ်ႈၶဝ် ၵျႃႉၼႃႇ ႁူႉၼႃႇ မေႃၼႃႇ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႇသၼႃႇပႃး ၸေႇတၼႃႇမီးသေ လွမ်တူၺ်းၼႂ်းပပ်ႉသေ ဢဝ်ၺၢၼ်ႇၸၢၼ်ႈပိူၼ်ႈၼႄမႃး ဢၼ်တၢင်းၼႆႉၵေႃႈ ႁဝ်းၶႃႈၶိုၼ်းလၢတ်ႈၼႄလုၵ်ႈၼႄလၢၼ်ၼေႃႈ။ ၶိုတ်းပၢၼ် ပိူၼ်ႈပဵၼ်ၵၢပ်ႈတိၵ်ႈပပိင်ႇၺႃႇ ယူႇႁူင်းႁဵၼ်း ယူႇၵျွင်း ၸၼ်ႉသုင်ၸၼ်ႉၸွမ်ၼႆႉ ဢၼ်ၸိူင်ႉႁဝ်းၶႃႈလၢတ်ႈၼႆႉ ပိူၼ်ႈတမ်းပေႃးယုမ်ႇၶႃႈ။ မၢၵ်ႇလႅင်းၸိူဝ်းၼႆႉၵေႃႈ ပေႃးၼႂ်းႁူင်းယႃတႄႉ မေႃၶဝ် မေႃယႃၶႃႈ ၶဝ် ပေႃးယႃလႆႈၵေႃႈယႃလႆႈ ပေႃးဢမ်ႇယႃလႆႈၵေႃႈ တမ်းတၢႆၵူၺ်းၶႃႈ။ ဢၼ်ႁဝ်းၶႃႈသြႃႇတႆးႁဵတ်းၼႆႉ ပိူၼ်ႈၵေႃႈဢမ်ႇပေႃးယုမ်ႇယမ်ၶႃႈ။ ဢီႈသင်ၵေႃႈ ပေႃးယုမ်ႇၵေႃႈယမ်ၶႃႈၼႃႇ။ ၸရၢင်းၶဝ် ႁႅင်ၶိင်းၵျွင်းၵေႃႈ ၵတ်ႉၵွင်ႈ ဢမ်ႇပေႃးယုမ်ႇယမ်ၼႃႇ။ ႁိုဝ်ဝႃႈ ၸရၢင်းၶဝ် ႁႅင်ၶိင်းၵျွင်းဝႃႈ ၵတ်ႉၵွင်ႈ။ မိူဝ်ႈၵွၼ်ႇၼၼ်ႉ မီးလုၵ်ႈမႄႈမၢႆႈၵွင်ႈ မၼ်းတူၵ်းၼႃႈႁိူၼ်းမၼ်း ပိူၼ်ႈႁွင်ႉၵႂႃႇထၢမ်သိုၵ်းၵႂႃႇ မိူဝ်ႈပၢၼ်ႁဝ်း မိူဝ်ႈၵွၼ်ႇၶႃႈၼႃႇ။ မၼ်းၼမ်ၵႂႃႇႁွတ်ႈၵႃႈတီႈ ၶဝ်ၵေႃႈၼွၼ်းတီႈၸရွႆႈႁိမ်းၵျွင်း ၵေႃႈၼႆႉတေ ၵႂႃႇတိုၵ်းသိုၵ်းၼႆႉ ပီႈ တၢင်းမေႃၵေႃႈဢမ်ႇမီးသင် လၵ်းသွင်ႇၵေႃႈဢမ်ႇမီးသင်ၼႆႉ တီႈၼႆႈ မၼ်းတဵင်ႇ တဵင်ႇတင်ႈပၢင်ႇတႆးၵေႃႉ မီးၵူၼ်းထဝ်ႈၵေႃႉ ၶဝ်ၵႂႃႇၸွမ်းၵၼ်။ မၼ်းယၢပ်ႇသင်ဢၢႆႈႁႂ်ႈပၼ်မႂ်း မႂ်းယႃႇၼွင်ႉတႃႉ ယႃႇၵူဝ်ႁၵ်ႉ။ ၸူမ်းမႃးပေႃးလူင်းမႃးဝႃႈၼၼ်ၵေႃႈ ဢၢႆႈၼၼ်ႉ တေပဵၼ်ၵူၼ်းၼုမ်ႇၵႂႃႇၵႃႈ။ ဢၼ်ၶိင်းၼၼ်ႉ တေၶဝ်ႈတီႈၵႄႈၶႃႈ။ တဝ်ႈတီႈၵႂႃႇတၢင်းႁူဝ်ၼွၼ်းဝႆႉၵႂႃႇ ယိပ်းလႄႈ ၸရၢင်းၶဝ် ယၢင်ႈၶိင်းၵျွင်း ၶွၵ်ႉၶွၵ်ႉၵႂႃႇႁိုဝ် ၵေႃႈပၼ်မႂ်း မႂ်းၼႆႉ ၼဵပ်းမႃးႁူဝ်မႂ်းၵႂႃႇ ၵႃႈမႂ်းၶႂ်ႈၵႂႃႇ ၵႃႈမႂ်းၶႂ်ႈယိုဝ်းဢၢႆႈ မႂ်းဢမ်ႇလႆႈၵူဝ် မၢၵ်ႇၵွင်ႈၼႆႉ။ ဢေႃႈ ၸူမ်းဢဝ်ၶႃႈ သႃႇထု ၸွမ်းသူပ်းၸွမ်းၵႂၢမ်းလုင်းဢဝ်ၶႃႈၵမ်း။ မၼ်းၵေႃႈ ၸရၢင်းၶဝ် ႁႅင်ၶိင်းၵျွင်းဢၼ် ၼဵပ်းၵႂႃႇၼႂ်းမၢၵ်ႇႁူဝ်ၼႃႇ ၵႂႃႇတိုၵ်းၵႃႈလႂ်ၵေႃႈပေႉ ၵႂႃႇတိုၵ်းၵႃႈလႂ်ၵေႃႈပေႉ တိၵ်းတိၵ်းၶႃႈ။ တူဝ်မၼ်းပေႃးမီးၶႃႈ ၵူၼ်းၸုင်မႃးႁေ ၵူၼ်းသိုဝ်ႇၵွပ်ႈၼင်ႇႁေ မီးၽူႈမၢႆၸွမ်းႁေၶႃႈ။ ၽိူဝ်ႇၵမ်းၼႆႉ ၼႆႉၼႃႇ မႃးၵေႃႈ ဢွၼ်သူႁဵတ်းမႃး ၶိုင်မႃးပွင်မႃးၼႆႉ ႁဝ်းဢွင်ႇမႃးတႃႇသေႇၼႆႉ ပေႃႈလုင်းၼၼ်ႉ ပၼ်ၵေႃႈမႃးတီႈမိူဝ်ႈႁဝ်းတေဢွၵ်ႇၶိုၼ်းမႃး မႃးၼွၼ်းၵႃႈၸရွပ်ႈၼႆႉမႃး ၵေႃႈလႆႈမႃးတီႈမိူဝ်ႈၼၼ်ႉၼႆႉ ၵႂႃႇထႃႈတၢင်းၶႃႈသွင်ႇလီၵေႃႈၼႆႉၼႆဝႃႈ။ ၽိူဝ်ႇၵမ်းၼႆႉ မၼ်းမီးၸရၢင်းဢႃႈ မၼ်းပၼ်ၸရၢင်းႁေႃးတူၺ်း ၽိူဝ်ႇၸရၢင်းႁေႃးတူၺ်း ႁႂ်ႈပဵၼ်ၸရၢင်းၶဝ်ယၢင်ႈၶိင်းၵျွင်း ပဵၼ်ၸရၢင်းၶဝ်ယၢင်ႈၶိင်းၵျွင်း မၼ်းသိၵ်ႇပႅတ်ႈ မၼ်းယူႇမႃး ၽိူဝ်ႇၵႂႃႇတိုၵ်းၵႃႈလႂ်ၵေႃႈ ဢမ်ႇပေႉမႃး ၶၼၢတ်ႈၵမ်းၼႆႉ မၼ်းတေသိၵ်ႇပႅတ်ႈၼႆၶႃႈၼႃႇ။ သမ်ႉႁူဝ်ႁဝ်းမႃး မၼ်းတေၵႂႃႇၼႃႈႁိူၼ်းၸိူင်ႉၼႆၵေႃႈ ႁဝ်းမိူဝ်းယွၼ်းၶိင်းၵၢင်ႉၶဝ် မိူၼ်ၼႆယိူင်ႈၶႃႈၼႃႇ။ ၶိင်းၵၢင်ႉၶဝ် တႅမ်ႈပၼ်လိၵ်ႈပၼ်မၼ်းႁေ တႃႇတေလူတ်းၼႃႈႁိူၼ်းမၼ်းႁႃႉ တႃႇတေႁႂ်ႈမၼ်းပေႃးဢွင်ႇမႅင်ႇ ထႅင်ႈသႃႇၵႂႃႇတိုၵ်းသိုၵ်းၵႃႈလႂ်ပဵၼ် မၼ်းၼမ်တႅမ်ႈဝႃႈႁိုဝ် ၶွင်ၵူႈပွၵ်ႈၼႆႉ ၵူၼ်းႁူႉလိၵ်ႈၵေႃႈ ဢမ်ႇပေႃးၼမ်ၶႃႈၼေႃႈ။ ၵႆၵႆၸွင်ႇမီးၼိုင်ႈဝၢၼ်ႈၼႆႉ မီးၵေႃႉသွင်ၵေႃႉ။ ပေႃးမႃးတိုၵ်းသိုၵ်းဢွင်ႇမႃးယဝ်ႉ ႁႃးမႄႈသူတေဢဝ်ၵၼ်ၼႃႇၼႆ။ ၼႆႉၵေႃႈ မၼ်းၵေႃႈမိူၼ်ၸိူင်ႉၵေႃႉမိူဝ်ႈၵႆႈၶႃႈၼႃႇ။ ၼႆႉၵေႃႈ ၽူႈၸီႇလီႇမၼ်းႁေႃးမႃး ပေႃးမႃးတိုၵ်းဢွင်ႇမႃး ႁႃးမီးသူဢဝ်ၵၼ်ၼႃႇ ၼႆၵေႃႈ မၼ်းၵေႃႈ ဢမ်ႇၸႂ်ႈလမ် သိၵ်ႇပႅတ်ႈၼႆၵေႃႈ ၵႂႃႇတိုၵ်းၵၼ်လႄႈၵေႃႈ ဢမ်ႇပေႉၵေႃႈ ၵွပ်ႈပိူဝ်ႈမၼ်းယုမ်ႇယမ်ဢႃႈ။ မိူဝ်ႈမၼ်းတိုၵ်ႉယုမ်ႇယမ်ၼၼ်ႉ တိုၵ်းၵၼ်လႄႈၵေႃႈ ပေႉႁႄႉၵၼ်လႄႈၵေႃႈလႆႈဝႃႈၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ ဢီႈသင်ၵေႃႈ ပေႃးၶႃႈယုမ်ႇၵွင်ႈယမ် ဢၼ်ဝၢၼ်ၼႆႉ မီးဢၼ်လႂ်လႃႇ မီးဢၼ်ႁဝ်းမၢၵ်ႈ၊ ဢၼ်ႁၢင်ႈလီၼႆႉ မီးဢၼ်လႂ်လႃႇ မီးဢၼ်ႁဝ်းၵျိူၵ်ႈလႄႈႁၵ်ႉ။ ၽႅၼ်ႇၶူဝ်းဢၼ်လႂ် ႁဝ်းၵျိူၵ်ႈၵေႃႈ ႁၢင်ႈလီယဝ်ႉၶႃႈၼႃႇ။ ၸူႉႁဝ်း လုၵ်ႈႁဝ်း မေးႁဝ်း ႁဝ်းႁၵ်ႉၼႆၵေႃႈ ပေႃးၼၼ်ၵေႃႈ ဢၼ်ႁဝ်းၵျိူၵ်ႈႁဝ်းႁၵ်ႉ ဢၼ်ႁၢင်ႈလီၼၼ်ႉ ပဵၼ်ႁၢင်ႈလီၼႃႇ ဢၼ်ႁဝ်းၵျိူၵ်ႈလႄႈႁၵ်ႉ။ ပိူၼ်ႈႁၵ်ႉႁဝ်းဢမ်ႇႁၵ်ႉ ပိူၼ်ႈၵျိူၵ်ႈႁဝ်းဢမ်ႇၵျိူၵ်ႈ ပေႃးမၼ်းထုၵ်ႇတႃႁဝ်းၼႆၶႃႈၼႃႇ မၼ်းမိူၼ်ၸိူင်ႉၼၼ်ၶႃႈ။ ၸင်ႇဝႃႈ ဢၼ်ဝၢၼ်ႁႄႉပိူၼ်ႈၼႆႉ မီးဢၼ်ႁဝ်းမၢၵ်ႈ၊ ဢၼ်ႁၢင်ႈလီပိူၼ်ႈၼႆႉ မီးဢၼ်ႁဝ်းႁၵ်ႉၼႆၶႃႈၼေႃႈ။ ၵႂၢမ်းၶိုၵ်ႉၶၢႆၵေႃႈ ဝူၼ်ႉတူၺ်းလီလီၶႃႈ။ ဢၼ်ၸိူဝ်းၼႆႉ ဢၼ်လၢတ်ႈၼႄၵၼ်ၼႆၶႃႈၼႃႇ။ ၸွင်ႇၸႂ်ႈႁႃႉ။ ယႃႉၸၵယႃႉ ဢၼ်ၼႆႉ မၢင်တီႈၵေႃႈ ပဵၼ်ၵႂၢမ်းႁၢႆႉ မၢင်တီႈပဵၼ်ၵႂၢမ်းလီၶႃႈၼႃႇ။ ဢၼ်ၼႆႉၵေႃႈ ႁႂ်ႈလႆႈတွင်းၵၼ်။ မၢင်ၵေႃႉၵေႃႈ တေႁူႉတေမေႃၶႃႈ၊ မၢင်ၵေႃႉၵေႃႈ ပႆႇႁူႉ၊ ဢၼ်ပႆႇႁူႉၵေႃႈ ပေႃးႁူႉထႅင်ႈ၊ ဢၼ်ႁူႉၵေႃႈ ပေႃးႁူႉထႅင်ႈ၊ ဢၼ်ပႆႇႁူႉၵေႃႈ ပေႃးလႆႈႁူႉလႆႈႁၼ်။ ၵွပ်ႈပိူဝ်ႈၶႃႈ ၵူၼ်းထဝ်ႈၶဝ်ၵေႃႈ ဢႃႇယုၵေႃႈ လႆႈဝႃႈၵိူတ်ႇႁိုင် တႆးၵေႃႉတႆးသေႈ ပေႃးမိူဝ်းမူတ်းဢႃႈ ပိူၼ်ႈလီသင်ၶႃႈ ပိူၼ်ႈႁွင်ႉမိူဝ်းၸွမ်း လႆႈပွႆႇဝႆႉ မူၼ်ႈလုၵ်ႈမူၼ်ႈလၢၼ်ၶႃႈ ၸိူင်ႉၼႆၵေႃႈ ယႃႉပၢၵ်ႇလူႉပူႉထုၼ် ၶဝ်ဝႃႈ ယႃႉပၢၵ်ႇလူႉပူႉထုၼ်။ ပေႃးဢူမ်ပူႉဢူမ်ထုၼ်ၼေႃႈ ပၢၵ်ႇႁဝ်းၼႆႉ မၼ်းတေၼႃမႃး ၵိၼ်ၸဵမ်းၵေႃႈ ဢမ်ႇပေႃးႁူႉၸဵမ်း ၵိၼ်ၸဵမ်းၵေႃႈ ဢမ်ႇပေႃးႁူႉၸဵမ်း ၵိၼ်ၸဵမ်းၵေႃႈ ဢမ်ႇႁူႉ ပၢၵ်ႇႁဝ်းၵေႃႈ တေလူႉ တေၽၢတ်ႇ တေၸၢင်ႇဝႆႉၶႃႈၼႃႇ။ ယႃႉပၢၵ်ႇလူႉပူႉထုၼ် ယႃႉၶုၼ်ပဵၼ်လေႃးၽႃႉ ပဵၼ်ၶုၼ်မႃး ၵဵပ်းၵိၼ်ငိုၼ်းၵူၼ်းဝၢၼ်ႈၵူၼ်းမိူင်း ၵဵပ်းၵိၼ်ငိုၼ်းၵူၼ်းဝၢၼ်ႈၵူၼ်းသူၼ် ပေႃးထုၵ်ႇယွၼ်း 10 ဝၢတ်ႇ သမ်ႉယွၼ်းပဵၼ် 20 30 ဝၢတ်ႇ၊ ပေႃးထုၵ်ႇယွၼ်း 100 သမ်ႉယွၼ်းပဵၼ် 1000 ၵဵပ်းပဵၼ် 1000။ ဢၼ်ၼႆႉပဵၼ်လေႃးၽႃႉၶႃႈ။ ဢမ်ႇၸႂ်ႈပိူၼ်ႈမႃးႁဵတ်းပၼ်ၵၢၼ်ၼႃႈႁိူၼ်း ၸွႆႈၼႃႈႁိူၼ်း ၵမ်းၼႆႉ ပိူၼ်ႈၵေႃႈဢမ်ႇၼႃႇလူမၼ်းၼေႃႈ၊ ပိူၼ်ႈတေတိူင်ႇတေတၢင်ႇမၼ်း တေတူၵ်းၵႂႃႇ တေဝႃႈ ယႃႉၶုၼ်ပဵၼ်လေႃးၽႃႉ။ ၵၼ်ႇတေႃးၶႃႈ ယႃႉယႃႇၵၢဝ်ႉၼႆႉ မၼ်းပဵၼ်ၶႃၶၢဝ်ဢႃႈ၊ ၵူၼ်းၸၢႆးၶဝ် ၵမ်ႈၽွင်ႈ ပေႃးႁၼ် ၼၢင်းယိင်းၶဝ် ပျႃးၶၢဝ်ၶၢဝ်ဝႆႉၵေႃႈ လူမ်းယႃႇၵႃႉၶဝ်ၼၼ်ႉ ပေႃးၶႂ်ႈမႃးႁေႃႈ မၢင်ၵေႃႉၶႃႈၼႃႇ။ ယႃႉယႃႇၵႃႉၶႃၶၢဝ်။ ယႃႉၼၢင်းသၢဝ်တၼ်ႇၼႃႇဝႃႈ၊ ၼၢင်းသၢဝ်ၼၼ်ႉၵေႃႈ ပေႃးတၼ်ႇၼႃႇ ယႃႉမၼ်းၵေႃႈ တေပဵၼ်သၢဝ်တိၵ်းတိၵ်း။ တႃႇယႃႇမၼ်း တၼ်ႇၼႃႇယႃႉမၼ်းၵေႃႈ တေပဵၼ်မေးႁိူၼ်းၵႂႃႇ၊ ပဵၼ်မေးႁိူၼ်း ဢမ်ႇႁၢၼ်ႉ ၸမ်တေပဵၼ်မေးႁၢင်ႈၵႂႃႇ၊ ပဵၼ်မေးႁၢင်ႈၵႂႃႇၵေႃႈ သမ်ႉတေသိုပ်ႇပဵၼ်မေးႁိူၼ်းၵႂႃႇၼႆ တေႃႇၵၼ်ၵႂႃႇ တေႃႇၵၼ်ၵႂႃႇ ပေႃးတၼ်းယႃႉတိုတ်းသိုပ်ႇၼၼ်ႉၶႃႈၼႃႇ၊ တိုတ်းသိုပ်ႇ တိုတ်းသိုပ်ႇ ပေႃးထိုင်ၵႃႈတီႈငဝ်ႈမၼ်းၵေႃႈ မၼ်းၵေႃႈ ဢမ်ႇသိုပ်ႇလႆႈ ဢမ်ႇတူဝ်ၶႃႈ တေႁႅင်းၵႂႃႇ တေတၢႆၵႂႃႇၵၼ်ၼႃႇ။ ယႃႉၼၢင်းသၢဝ်တၼ်ႇၼႃႇ ယႃႉသင်ႇၶႃႇ ၽူႈယိင်း သင်ႇၶႃႇ ရႁၢၼ်းၶဝ် ၵျၢင်ႉၵမ်ၶႅင်တၼ်းလႄႈၵေႃႈ ပေႃးၼၢင်းယိင်းၶဝ် မိူဝ်းယွၵ်ႇ မိူဝ်းယဝ်ႉ မိူဝ်းလၢတ်ႈႁႃဝႆႉၼႆ ၸၢင်ႈၵႆႉ လိုမ်းပႅတ်ႈၵုင်ႇသိၵ်ႈၶၢႆ ထွတ်ႇပႅတ်ႈသင်ႇၵႃႇၼႆႉ ၼုင်ႈၶူဝ်းလမ်ၼႆႉၵေႃႈ ႁဵတ်းၶႃႈၼၢင်းယိင်းၶဝ် သႂ်ႇၵိၼ်ဢဝ်ၼၼ်ႉၼႃႇ။ ဢဝ်ယႃႉသင်ႇၶႃႇၽူႈယိင်း ယႃႉၽူၼ်သိင်းလူမ်းပဝ်ႇ ၽူၼ်ဢဝ်သိင်းႁွႃႈ ဢဝ်ႁွႃႈ ပေႃးလူမ်းမႃးပဝ်ႇသၢႆႉပဝ်ႇၶႂႃၵေႃႈၼႆ ၵမ်းတေၵႃႈလႆႈပၢင်ႇၶႃႈၶႃႈ။ သင်ဝႃႈ ယႃႉၽူၼ်သိင်းလူမ်းပဝ်ႇၼေႃႈ ယႃႉတူဝ်ၵဝ်ႇဢၵျၢင်ႉယွၵ်း ယႃႉတူဝ်ၵဝ်ႇႁဝ်းၼႆႉ ပဵၼ်ဢၵျၢင်ႉယွၵ်းႁဝ်း ယႃႉၶိုၼ်းၵႃႈ ဢမ်ႇလီၵိၼ်လဝ်ႈ ႁဝ်းသမ်ႉၵိၼ်လဝ်ႈ၊ ဢမ်ႇလီၵိၼ်ယႃႈ ႁဝ်းသမ်ႉၵိၼ်ယႃႈ၊ ဢမ်ႇလီလၵ်ႉ ႁဝ်းဢမ်ႇၶႂ်ႈလၵ်ႉ၊ ဢမ်ႇလီၸူၼ် ႁဝ်းဢမ်ႇၶႂ်ႈၸူၼ်၊ ဢမ်ႇလီႁဵတ်း ႁဝ်းဢမ်ႇၶႂ်ႈႁဵတ်း။ ဢၼ်ၼႆႉၶႃႈ ဢမ်ႇဝႃႈၵူၼ်းမၵ်ႉၶဝ်ၶႃႈ ပေႃးလႆႈမၵ်ႉၵေႃႈ ဢမ်ႇၸၢင်ႈႁိုဝ်ၵေႃႈ တိုၵ်ႉတီႈႁဝ်းၶႃႈမၵ်ႉ မၵ်ႉဢၼ်လႂ်ၵေႃႈ ဢၼ်ၼၼ်ႉဝၢၼ်ၸိူင်ႉၶႃႈဝႃႈ မၼ်းၵႆႉၼႃႇ။ လဝ်ႈၼႆႉၵေႃႈ ပေႃးသိုဝ်ႉသႂ်ႇၼႆႉ ပေႃးမဝ်ႁဝ်းမၢင်ၵျေႃႇ ပေႃးႁဝ်းပဵၼ်မဝ်ၼႂ်းတူဝ်ၼႆႉ မၼ်းၼႆႉ ႁႃယၢင်ႈၵိၼ်ၶႃႈ။ ၵမ်ႈၽွင်ႈဝႃႈ လဝ်ႈၼႆႉ ပေႃးၵိၼ်ၼႆႉ ပေႃးမၼ်းမဝ်ၼႆႉ ၼိုင်ႈၶူတ်ႇ ၼိုင်ႈပေႇၵေႃႈ ဢမ်ႇသိုဝ်ႉၵိၼ် ၼႆၵေႃႈ ႁၼ်တၢင်းမီးၼႃႇ။ ဢၼ်မဝ်ၼၼ်ႉ ထႃႈဝႃႈမၼ်းၵျေႃႇ ပေႃးမိူၼ်ၸိူင်ႉႁဝ်းၵူၼ်းထဝ်ႈ ႁဝ်းဢမ်ႇယၢမ်ႈမဝ်ၼႆႉ ပေႃးမဝ်ၼႆႉ ဢဝ်မၼ်းၵျေႃႇဢိတ်းၶႃႈ ၼႅတ်ႈႁႃၵိၼ် ဢီႈယူတ်းဢီႈယႃ ၼႅတ်ႈသမ်ႉၶဵမ် ၸိူင်ႉၼႆၶႃႈၼႃႇ။ ပေႃးမဝ်မႃး ႁၢမ်ႈၸီႇၸိုင်ၸီႇၸၢင်ႈ ႁႂ်ႈပႆပေႃးတဵမ်တၢင်းၵႂႃႇ မိူၼ်ၵူၼ်းယွင်ႇဝႆႉၵေႃႈ လူလူၶႃႈ။ ဢမ်ႇသင်ႇထုၵ်ႇမႃး ၵႂႃႇပိတ်ႉဢဝ်မႆႉဢဝ်တွၵ်ႇၵေႃႈ ႁွင်ႉၸဵပ်းႁေ၊ ဢမ်ႇသင်ႇထုၵ်ႇမႃး ၵႂႃႇလူမ်ႉပလႃႉပလိသႂ်ႇမၢၵ်ႇႁိၼ်မၢၵ်ႇၽႃတေႃႇၼႆၵေႃႈ ဢမ်ႇၸဵပ်းႁေ။ မၢင်ပွၵ်ႈၵႂႃႇလူမ်ႉၼႂ်းၵွင်ၶီႈၵေႃႈ ၼွၼ်းၼႆႉ တင်းႁၵ်ႉတင်းၵွင်ၶီႈၵွင်ဢဝ်ႁိမ်းၵၼ်ၼႆႉ ၼွၼ်း ဢူဝ်ႈ ၼၼ်ႉၵေႃႈ ပေႃးပိူၼ်ႈမႃးႁၼ်ႁဝ်း လုၵ်ႈၽႂ်ဢႃႈ လၢၼ်ၽႂ်ဢႃႈ ၽူဝ်ၽႂ်ဢႃႈ ၼႆႉၼႆႉၵေႃႈ လီဢၢႆပိူၼ်ႈဝႆႉၶဝ်ၶႃႈ။ ယႃႉတူဝ်ၵေႃႈ ဢၵျၢင်ႉယွၵ်း ၼေႃႈ၊ ၼႆႉပဵၼ်ဢၵျၢင်ႉယွၵ်းႁဝ်းၶိုၼ်း ယႃႉတူဝ်ႁဝ်းၶိုၼ်းၶႃႈ။ ႁဝ်းၵိၼ်ယႃႈ တေဝႃႈပီးသမ်ႉယွမ် တေႁႂ်ႈမီးႁႂ်ႈၽၢၼ် တေႁႂ်ႈၵႆႉႁႂ်ႈၶၢၼ်ႉ တေႁႂ်ႈမီးဢူႈမီးၽုင်းၵႂႃႇလီႁိူၼ်းပိူၼ်ႈၼေႃႈ။ သဵမ်ပွၵ်ႈၵၼ်ပိူၼ်ႈႁၢႆၵေႃႈ ၶိင်းသဝ်းယၢင်ႈယူႇ၊ ၶူဝ်းမၢင်ၵၼ်ပိူၼ်ႈႁၢႆ ၶိင်းသဝ်းယၢင်ႈယူႇ။ ပေႃးမိူဝ်းလီႁိူၼ်းပိူၼ်ႈ ပေႃးဢမ်ႇပႆႇဢွၵ်ႇႁိူၼ်းပိူၼ်ႈ ၸဝ်ႈႁိူၼ်းပေႃးဢမ်ႇၸၢင်ႈၵႂႃႇတၢင်းလႂ်။ ပေႃးမိူဝ်းၶႅၵ်ႇပိူၼ်ႈၵေႃႈ တႃႇၺႃးၽႃႈဝႆႉမႂ်ႇမႂ်ႇၵေႃႈ တေၺႃးၽႃႈဝႆႉမၢင်ၵူၺ်းၶႃႈ။ မၼ်းၸိူင်ႉၼၼ်။ ၼႆဝႃႈ ၼႆပိူၼ်ႈဝႃႈ ယႃႉတူဝ်ၵဝ်ႇပဵၼ်ဢယႃႉၵျၢင်ႉယွၵ်းႁဝ်းၶႃႈၼႃႇ။ ဢၼ်ၼႆႉ ပေႃးဝႃႈဢမ်ႇတၢၼ်ႇပဵၼ်ၵေႃႈ ယႃႇပေႁႂ်ႈလႆႈပဵၼ်ၶႃႈ။ လုၵ်ႈလၢၼ်ၶဝ် ၶဝ်ၸိူဝ်းလဵၵ်ႉၼွႆႉ သွႆႈသေ တိုၵ်ႉၶိုၼ်ႈယႂ်ႇမႃးၼႆႉ ၸၢၼ်ႈယႂ်ႇၵႂႃႇလႆႈပဵၼ်ၵႂႃႇၵေႃႈ ပေႃးတၢၼ်ႇမူၼ်ႉမႄးလႆႈၵေႃႈ မူၼ်ႉမႄးၶႃႈ၊ ဢမ်ႇတၢၼ်ႇမူၼ်ႉမႄးၵေႃႈ ဢမ်ႇၸၢင်ႈပဵၼ်သင်ၶႃႈ။ ဝႆႉၸႂ်လီလီႁေၵိၼ်၊ ယႃႇပေႁႂ်ႈပဵၼ်ယေႃးၵႃႇ ႁႂ်ႈပဵၼ်ဢီႈယႃၵႂႃႇၵူၺ်း။ ဢီႈသင်ၵေႃႈယဝ်ႉ ပေႃးၶဝ်မေႃၵိၼ် မေႃႁဵတ်းၼႆ ပဵၼ်ဢီႈယႃ၊ ပေႃးၶဝ်မေႃၵိၼ်ၼႆ ပဵၼ်ဢီႈယႃၶႃႈ။ ၸင်ႇဝႃႈ ယႃႉတူဝ်ၵဝ်ႇ ဢၵျၢင်ႉယေႃးၶႃႈၼေႃႈ။ ယႃႉသဝ်ပွၵ်ႉ ႁႂ်ႈပဵၼ်ပူၵ်ႇႁူဝ်ငၢမ်ႇၼႆၶႃႈဝႃႈ။ သဝ်ပွၵ်ႉၼႆႉ တၢင်းၼိူဝ်မၼ်းၵေႃႈ ထွၵ်ႇႁူၼ်ႈဝႆႉဢေႃႈၶႃႈ၊ တၢင်းတႂ်ႈၵေႃႈ ပွတ်းပွတ်းၼႆႉ တမ်းၼႂ်းလိၼ်ဢေႃႈ။ ပေႃးပူၵ်ႇႁူဝ်ငၢမ်ႇမႃးၵႅတ်းငဝ်ႈမၼ်းဢေႃႈ ၵိၼ်ပႅတ်ႈၼၼ်ႉ မၼ်းတေလူမ်ႇတူၵ်း၊ ပေႃးလူမ်ႇတူၵ်းၵေႃႈ တၢင်းၼိူဝ်မၼ်းၵေႃႈ လုတ်ႈႁူၼ်ႈလုတ်ႈတူင်ႇၼႆၵေႃႈ မၼ်းၵေႃႈတေလႆႈလူမ်ႉၶႃႈ။ ၸင်ႇဝႃႈ ယႃႉသဝ်ပွၵ်ႉ ပဵၼ်ပူၵ်ႇႁူဝ်ငၢမ်ႇ။ ၵၼ်ႇတေႃးထႅင်ႈၵမ်းၶႃႈ။ ယႃႉလုၵ်ႈဢွၼ်ႇၸၢႆး ယႃႉပဵၼ်မႄႈယိင်းၶၼ်ႁဝ်းဝႃႈၼႆၶႃႈဝႃႈ။ ၼၢင်းယိင်းၸႂ်လီၶဝ် ဢၼ်ၶဝ်ဢမ်ႇမီးလႆႈၼၼ်ႉ မိူၼ်ၸိူင်ႉၼင်ႇ မုၵ်ႉမွၼ်ၶၼ်းတိၼ်ၶၼ်းမိုဝ်းမႃးၶႃႈၼႃႇ။ ယႃႉလုၵ်ႈဢွၼ်ႇၸၢႆး ယၢမ်ႈပဵၼ်မႄႈယိင်းၶၼ်း၊ ပေႃးၵႂႃႇပၼ်လုၵ်ႈဢွၼ်ႇၸၢႆးၸၢမ်းတူၺ်း ႁေဢိတ်းၵေႃႈ လုၵ်ႈဢွၼ်ႇၸၢႆးၼႆႉၵေႃႈ ယၢမ်ႈယဝ်ႉၶႃႈ။ လႅၼ်ႈသႂ်ႇ လႅၼ်ႈသႂ်ႇတီႈတီႈၶႃႈ၊ ႁူးႁူဝ်ႉႁူးၼႃ မူၼ်ႉၶဝ်ႈမူၼ်ႉဢွၵ်ႇ၊ တႃႇလၢင်ႁိူၼ်းတႃႇလၢင်ၸၢၼ်းၵေႃႈ မူၼ်ႉၶဝ်ဢႃႈ။ ၸင်ႇဝႃႈ ယႃႉလုၵ်ႈဢွၼ်ႇၸၢႆး ယၢမ်ႈပဵၼ်မႄႈယိင်းၶၼ်း၊ ပေႃးမၼ်းၶၼ်ၶူမ်းၵေႃႈ မၼ်းတေဢမ်ႇၵႂႃႇယႃႉလုၵ်ႈဢွၼ်ႇၸၢႆးၶႃႈၼႃႇ။ ဢၼ်ၼႆႉၸင်ႇဝႃႈ ၵႂၢမ်းတုပ်ႉတမ်းတပ်ႉၸိူင်ႉၼႆ ၶႃႈယွၼ်းၵၼ်ႇတေႃးၶႃႈ၊ ၵူၺ်းမၼ်းၼင်ႇၵႃႈမၼ်း ပိုၼ်းမၼ်းၸပ်းၸွမ်းၵၼ်မႃးၶႃႈ။ ယႃႉလုၵ်ႈဢွၼ်ႇၸၢႆး ယၢမ်ႈပဵၼ်မႄႈယိင်းၶၼ်း၊ ယႃႉႁူဝ်ၽိူၵ်ႇႁူဝ်မၼ်း ႁႂ်ႈပဵၼ်တွၼ်ႈၶႃႈ။ ႁူဝ်ၽိူၵ်ႇႁူဝ်မၼ်းၼႆႉ ၸဝ်ႈဢၼ်ၽုၵ်ႇဝႆႉၼႂ်းလိၼ် ဢဝ်ၵူမ်ႁေ ပဵၼ်လိၼ်ၵူႈၽၢႆႇ၊ ၼမ်ႉယမ်းတေႃႇတႄႉႁွတ်ႈၵူၺ်း မႅင်းဢမ်ႇတွမ်သင်လႄႈ ယႃႉႁူဝ်ၽိူၵ်ႇႁူဝ်မၼ်းပဵၼ်တွၼ်ႈ၊ တွၼ်ႈၼႆႉ လၼ်ႇလိၼ်မႃး မႃးၶူပ်းဝႃႈ ၵႃႈတေလႆႈၵွႆ ၵႃႈတေလႆႈသဵင်ႈၵႂႃႇၵၼ်။ ယႃႉႁူဝ်ၽိူၵ်ႇႁူဝ်မၼ်းပဵၼ်တွၼ်ႈ။ ယႃႉလုၵ်ႈဢွၼ်ႇမႄႈၽၢႆး ၶဝ်ဝႃႈၵမ်းၼႆႉ တႄႇဝႃႈ ၵမ်ႈၽွင်ႈ ႁႂ်ႈၵိူတ်ႇမႃး ပဵၼ် တႄႇဝႃႈ ၵိူတ်ႇမႃးလၢႆလၢႆဝၼ်းၵေႃႈ တၢႆၵႂႃႇ။ ဢၼ်မၼ်းတၢႆၽၢႆးဢိူဝ်ႈ လုၵ်ႈဢွၼ်ႇတၢႆၽၢႆးဢိူဝ်ႈ ၼႆဝႃႈ။ မၼ်းမိူၼ်ၸိူင်ႉမႃးလၢင်ႉဢွၵ်ႇမႃး ပဵၼ်တၼ်းလုၵ်ႈယႂ်ႇလႄႈ ႁႅင်ႈၵႂႃႇၼၼ်ႉၵေႃႈ ပိူၼ်ႈမႃးလႅင်းၽၢႆးၼႆၶႃႈၼႃႇ။ ဢေႃႈ ၸင်ႇဝႃႈ လုၵ်ႈဢွၼ်ႇတၢႆၽၢႆးၼႆၶႃႈၼႃႇ။ ယႃႉလုၵ်ႈဢွၼ်ႇမႄႈၽၢႆး၊ ယႃႉဝူဝ်းၵႂၢႆးၵႃႇလႃႉဝႃႈ၊ ဝူဝ်းၵႂၢႆးတေတၢႆပုၵ်ႉပုၵ်ႉပၵ်းပၵ်း ဝႃႈပဵၼ်ဝူဝ်းၵႂၢႆးပဵၼ်ၵႃႇလႃႉဢိူဝ်ႈ ၼႆၼႃႇ။ ဢၼ်ၼၼ်ႉၼႆႉ ပဵၼ်ယႃႉၵႃႇလႃႉ ယႃႉဝူဝ်းၵႂၢႆးၵႃႇလႃႉၶဝ်ဝႃႈ။ ဢၼ်မိူၼ်ၸိူင်ႉတႃႇလဵဝ်ၼႆႉ ယေႃးၵႃႇ 19 ဢူင်ၼႆႉၵေႃႈ မၼ်းပဵၼ်ယေႃးၵႃႇသတ်းမိူဝ်ႈၵွၵ်ႈၶႃႈ။ ၵူၺ်းတႃႇလဵဝ် ၵူၼ်းႁဝ်းတႃႇလဵဝ်ၼႆႉ ၵမ်ႈၽွင်ႈတူဝ်မၼ်းပဵၼ်ၵူၼ်းဢေႃႈ ၸႂ်မၼ်းပဵၼ်သတ်းၶႃႈၼႆႉ။ ၸင်ႇဝႃႈ မၼ်းၵေႃႈတိူဝ်ႉၺႃး ၵမ်ႈၽွင်ႈ ပေႃးတၢႆဢွၼ်ႇ ႁူဝ်ပၢၵ်ႇႁူဝ်ႁဵင်ၶႃႈၼႃႇ။ ၼႂ်းမိူင်းတႆးမိူင်းထႆးၼႆႉ ယူႇသေႇ ၽြႃး တြႃး သင်ႇၶႃႇ သြႃႇသမႃး ပေႃႈထဝ်ႈမႄႈၵႄႇ ၸဝ်ႈဝၢၼ်ႈၸဝ်ႈမိူင်း ၵၢင်ၼႂ်မႃးၵေႃႈ တၢင်ႇသွမ်းတေႃႇ လူႇၼမ်ႉလူႇတဵၼ်း ဝႆႈၽြႃး ၶၢမ်ႇသိၼ် ဝူၺ်ႇၵုသူဝ်ႇပၼ် မဵတ်ႉတႃႇတဵမ်ၽီတဵမ်ၵူၼ်း။ ၵၢင်ၶမ်ႈမႃးၵေႃႈ လူႇၼမ်ႉလူႇတဵၼ်းသေ ၶၢမ်ႇသိၼ် ဝႆႈၽြႃး ၼပ်ႉမၢၵ်ႇႁဝ်းၸင်ႇၼွၼ်း။ ယႃႇပေၵူဝ်ၶႃႈ။ သူၸဝ်ႈတေႁိုဝ်ၵူဝ်ၶႃႈတႄႉၶႃႈ။ ဢမ်ႇၵူဝ်ၵေႃႈ ဢမ်ႇၸႂ်ႈပိူၼ်ႈဢွၼ်ၶႃႈၵူဝ်ၵူၺ်း။ ၵူဝ်ၵေႃႈ ဢမ်ႇၸၢင်ႈပၢႆႈၵႂႃႇယူႇၵႃႈလႂ်၊ ဢမ်ႇႁၼ်တၢင်းမႃးမၼ်းၶႃႈ၊ ဢမ်ႇႁူႉတၢင်းမႃးမၼ်း။ ၵူဝ်ၵေႃႈ ဢမ်ႇၸၢင်ႈၵူဝ်။ ၵူၺ်းပဵၼ်ၵေႃႈ ဢမ်ႇလႃႈလီပဵၼ်ၶႃႈ မဵဝ်းၼႆႉၶႃႈၼႃႇ။ ႁဝ်းၶႃႈၼႆႉ ပဵၼ်ၵူၼ်းၸဝ်ႈၽြႃး ပဵၼ်ၵူၼ်းသႃႇသၼႃႇ။ မုၼ်ၸဝ်ႈႁဝ်း ၵျွင်းလႂ် ဝၢၼ်ႈလႂ် မိူင်းလႂ်သေဢမ်ႇဝႃႈ ပေႃးၵၢင်ၶမ်ႈမႃး ပိူၼ်ႈဝႆႈၽြႃး သုတ်ႇမုၼ်း ဝူၺ်ႇၵုသူဝ်ႇ လွတ်ႈပရိမဵတ်ႉတႃႇ ဢၼ်လီတင်းလူင် ဢမ်ႇႁူင်တင်းလၢႆၵေႃႈ ပၢႆႈဢမ်ႇႁတ်းမႃး၊ ဢၼ်လီတင်းလူင်တင်းလၢႆ ၸုၵ်းလႃႈသပ်းၵၢႆႇ ငိုၼ်းၶမ်းၵေႃႈမႃး။ ၸင်ႇဝႃႈ ၽႂ်ၵေႃႈ ဢမ်ႇလႃႈလီပဵၼ်သင်ၶႃႈ။ ၼႂ်းမိူင်းထႆးမိူင်းတႆးၼႆႉ ဢမ်ႇလႃႈလီ မီးယေႃးၵႃႇ ဢၼ်ထူးထူးသၢၼ်းသၢၼ်း ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းတၢႆၵေႃႈတၢႆၼႆႉ ဢမ်ႇပဵၼ်ၶႃႈ။ မႆႉၵေႃႈၼမ် ဢွၵ်ႉသီႇၵျႅၼ်ႇ မႆႉၼၼ်ႉၵေႃႈ ၸၼ်ဢဝ်ႁႅင်းၵူၼ်း ၵူၼ်းၵေႃႈ ၸၼ်ဢဝ်ႁႅင်းမႆႉ ၸွႆႈထႅမ်ၵၼ်။ မႆႉၼႆႉ မီးၵျေးၸူးႁွင်ႇႁၢမ်ႈၸႂ်ၶႃႈ။ ႁဵတ်းၼႆၶႃႈၼႃႇ မၼ်းမိူၼ်ၸိူင်ႉၼၼ်ၶႃႈ။ ၸင်ႇဝႃႈ ယႃႉတူဝ်ၵဝ်ႇပဵၼ်ဢၵျၢင်ႉယွၵ်း၊ ယႃႉသဝ်ပွၵ်ႉပဵၼ်ပူၵ်ႇႁူဝ်ငၢမ်ႇ၊ ယႃႉလွၼ်ႉၸၢႆးယၢမ်ႈပဵၼ်မႄႈယိင်းၶၼ်း၊ ယႃႉႁူဝ်ၽိူၵ်ႇႁူဝ်မၼ်းပဵၼ်တွၼ်ႈၶႃႈၼေႃႈ။ ယႃႉလုၵ်ႈဢွၼ်ႇမႄႈၽၢႆး ယႃႉဝူဝ်းၵႂၢႆးၵႃႇလႃႉ ယႃႉမႃႉၼႆႉ ပဵၼ်ယေႃးၵႃႇမႃႉၼႆႉ ယႃႉမႃႉပဵၼ်ၸေႃႇၸိူၼ်ႇၶႃႈဝႃႈ။ ယေႃးၵႃႇမႃႉၼႆႉ မၼ်းပဵၼ်ႁဝ်းမႃးတႂ်ႈတွင်ႉမၼ်းၼႆႉ ပေႃးမၼ်းလုၵ်ႉတၢင်းဢူၵ်းၼႆႉ ပဵၼ်ႁဝ်းၵႂႃႇတီႈႁွတ်ႈမွင်ႈႁမ်မၼ်းၼၼ်ႉၵေႃႈ မႃႉတၢႆယဝ်ႉၶႃႈ။ ၼၼ်ႉၵေႃႈ မၼ်းတေတၢင်းမွင်ႈႁမ်မႃး မႃးပေႃးတီႈႁွတ်ႈဢူၵ်းၵေႃႈ မႃႉတၢႆၶႃႈ။ ၼႆႉပဵၼ်ယေႃးၵႃႇမႃႉ တေႃႇယႃႉမႃႉပဵၼ်ၸေႃႇၸိူၼ်ႇၼႆၶႃႈၼေႃႈ။ ယႃႉတူဝ်ၵိူၼ်ႇႁမ်ႉၽူႈလၵ်ႉၶႃႈဝႃႈ။ ယႃႉၽၵ်းတူၵိူၼ်ႇၼႆႉ ၽူႈလၵ်ႉၼႆႉ ပေႃးမၼ်းတေၶဝ်ႈၵႂႃႇၼႂ်းႁိူၼ်းပိူၼ်ႈ မၼ်းထွတ်ႇပႅတ်ႈၽၵ်းတူၵိူၼ်ႇမူတ်း။ မၼ်းၵူဝ်ပိူၼ်ႈ ၵူဝ်ဢမ်ႇလႅၼ်ႈပူၼ်ႉပိူၼ်ႈ မၼ်းၼႆႉ ဢမ်ႇႁဵတ်းတၢင်းႁၢႆႉၵေႃႈ တၢင်းမိူဝ်ႈၵေႃႈ ဢမ်ႇလႆႈဝႃႈ ၵူဝ်ပိူၼ်ႈမၼ်းတိုၵ်ႉမၼ်းတၼ်ႇၼႆႉ မၼ်းၵေႃႈႁႃလၵ်ႉၶႃႈၼႃႇ။ ယႃႉတူဝ်ၵိူၼ်ႇၽူႈလၵ်ႉ ယႃႉမၢၵ်ႇပၵ်းပဵၼ်မဵၼ်ၶႃႈ။ ယႃႉမၢၵ်ႇပၵ်းၼႆႉ ပေႃးႁဝ်းၶႃႈႁဵတ်းသူၼ်ႁဵတ်းႁႆႁဝ်း ၸမ်ႁူၺ်ႈၸမ်လွႆ ၸမ်လွႆမၢၵ်ႇႁိၼ်မၢၵ်ႇၽႃၼႆႉ မဵၼ်ၼႃႇ ၶဝ်ယူႇၼႂ်းႁိၼ်မၢၵ်ႇၽႃ တေဢွၵ်ႇမႃး ပေႃးမီးမၢၵ်ႇပၵ်းၼႆ ၶဝ်မႃးၵိၼ်တိၵ်း မႃးယႃႉတိၵ်းတိၵ်းဢႃႈ ယႃႉမၢၵ်ႇပၵ်းပဵၼ်မဵၼ်ၼႆၶႃႈၼႃႇ။ ယႃႉၵူၼ်းလႄႇၽၢၼ်ႁဵၼ်း ႁႂ်ႈပဵၼ်ပၢင်တႅဝ်ႇပၢင်လွင်းၶႃႈဝႃႈ။ ပၢင်တႅဝ်ႇပၢင်လွင်းၵေႃႈ ၶႂ်ႈမီးၶႃႈ။ ငိုၼ်းၶမ်းၼႆႉ သႂ်ႇထူင်ၵူဝ်ႇဢီးၶႄႇ တၢင်ႇလူတ်ႉတၢင်ႇၵႃးၵေႃႈ ဝၼ်းၸဝ်ႉၸဝ်ႉၼႆႉ တေလႆႈၽၢၼ်ဢဝ်ၶႃႈ။ သင်ဝႃႈ ၵူၼ်းလႄႇၽၢၼ်ႁဵၼ်း ပၢင်တႅဝ်ႇပၢင်လွင်းၼႆၶႃႈ။ ဢၼ်ၼႆႉမဵဝ်းၼိုင်ႈ ဢၼ်ႁဝ်းၶႃႈ ယၢမ်ႈမေႃတူဝ်ႇမေႃလွင်းၵေႃႈ သဵၼ်ႈၸႃႉႁႂ်ႈလွင်းၶႃႈ။ လွင်းၵိၼ်ၼႆႉၶႃႈ ယႃႇပေလွင်းဢဝ်တၢင်းၵျေႃႇၼႃႇ။ ပေႃးပႃးၵႂႃႇငိုၼ်းၽၼ်း ပေႃးလႆႈ 2,000 3,000 ၼႆႉၵေႃႈ ပေႃးႁေၶႃႈ မၼ်းမိူၼ်ႁဝ်းၵႃႉမျၢတ်ႈဢဝ်ၶႃႈၼႃႇ။ ပေႃးႁဝ်း မၢင်ပွၵ်ႈၼႆႉ မၢင်ၵေႃႉၵေႃႈ လွင်းၼႆႉ ပႃးၵႂႃႇငိုၼ်း 10 ငိုၼ်း 20 ၵေႃႈ လႆႈပဵၼ်မိုၼ်ႇမိုၼ်ႇပၢႆ။ တေႃႇပေႃးသဵင်ႈမူတ်းပၢႆၵႂႃႇ ပႃးငိုၼ်း 10 ငိုၼ်း 20 ၼႆႉၼႆ ၸင်ႇၸၢင်ႈလုၵ်ႉၶၢႆႉပၢင်လွင်းၶႃႈ။ ၸိူင်ႉၼႆၵေႃႈ ယႃႇပေႁႂ်ႈလႆႈပဵၼ်ၶႃႈၼႃႇ။ ဢၼ်ၼႆႉ ပဵၼ်ဢၼ်လီၶႃႈ။ ၶႂ်ႈထွမ်ႇၵေႃႈထွမ်ႇ မီးဝႃႇသၼႃႇထွမ်ႇၵေႃႈထွမ်ႇ မီးဝႃႇသၼႃႇထွမ်ႇၵေႃႈ ယႃႇပေထွမ်ႇၶႃႈ ၶႃႈဢမ်ႇဢထမ်ႇမထွမ်ႇၶႃႈၼႃႇ။ ပွင်းသႂ်ၵေႃႈဢဝ် ပွင်းမဝ်ၵေႃႈပႅတ်ႈႁေၵႃႈ ပွင်းၶဝ်ႈတၢင်းသၢႆႉၵေႃႈ ဢွၵ်ႇတၢင်းၵၢႆ ပွင်းၶဝ်ႈတၢင်းၵၢႆ ဢွၵ်ႇတၢင်းသၢႆႉၶႃႈၼႃႇ။ ႁၢမ်ႈသင်ၶႃႈ ႁဵတ်းၼႆၶႃႈ။ ဢၼ်ၼႆႉပဵၼ်ဢၼ်လွင်ႈလီလႅပ်ႈၸိုဝ်ႈလႅပ်ႈၸႂ်ႉလႄႈလႄႈ ၶႃႈၵူၼ်းၶဝ် ထဝ်ႈၶဝ်ၸွင်ႇ ၶူၼ်ႉၶႆႈတႆႇၼႄၵူၺ်းၶႃႈ။ မိူၼ်ၸိူင်ႉလႆႈလၢတ်ႈမႃး သၢမ်သီႇႁႃႈမဵဝ်းၼႆႉ မၢင်မဵဝ်းၵေႃႈ ထဝ်ႈၵေႃႈ မၼ်းၸၢင်ႈလူင်ၸၢင်ႈလိုမ်းၶႃႈ။ မၼ်းတွင်းဢဝ်တေလၢတ်ႈၼႄလုၵ်ႈၼႄလၢၼ်ၵေႃႈ ပေႃးၶုၵ်းၸႂ်လႆႈမႃးၵေႃႈ ၸၢင်ႈလၢတ်ႈၼႄႁေ၊ ပေႃးဢမ်ႇၶုၵ်းၸႂ်လႆႈမႃးၵေႃႈ ဢမ်ႇၸၢင်ႈလၢတ်ႈၶႃႈ။ ပေႃးမွၵ်ႈဢသၢၵ်ႈ 80 ၵႂႃႇၸိူင်ႉၼႆ 90 ၸမ်ဢဝ်ၸိူင်ႉၼႆတႄႉ ပူႇလုင်းဢူႈထဝ်ႈ ၵိၼ်ၽၢင်ၼႂ်ၼႆႉၼႆႉ ဢၢႆႈၵိၼ်ၽၢင်တႄႉမႂ်းၼၼ်ႉၼႆႉမႂ်းၼႆႉ တင်းတိုၵ်ႉမိူၼ်မဵဝ်းႁေ ၸွင်ႇတေလၢတ်ႈလႄႈ မၼ်းမိူၼ်မိူဝ်ႈႁဝ်းၼုမ်ႇၶႃႈၼႃႇ။ ပေႃးမိူဝ်ႈႁဝ်းၼုမ်ႇ ဢသၢၵ်ႈႁဝ်း 50 လွင်ႈတႂ်ႈၼႆႉတႄႉ ႁႅင်းၵေႃႈႁႅင်း တွင်းၵေႃႈတွင်း ၵိၼ်ၵေႃႈဝၢၼ် ၼွၼ်းၵေႃႈလပ်းၶႃႈၼႃႇ။ ႁႅင်းၵေႃႈလႆႈမူတ်းမူတ်း။ ဢၼ်မိူဝ်ႈၼႆႉလႆႈမႃး သုတ်ႇၼႄၵၼ် လၢတ်ႈၼႄၵၼ်ၵႃႈၼႆႉ မၢင်တီႈၵေႃႈၶုၵ်းၸႂ်လႆႈ မၢင်တီႈၵေႃႈဢမ်ႇၶုၵ်းၸႂ်လႆႈၶႃႈၼႃႇ။ ဢၼ်မိူၼ်ၼင်ႇၵႃႇထႃႇၶၢႆႉၸဵပ်းၼႆႉ မၢင်ၵေႃႉၵေႃႈလႆႈယိၼ်းႁွတ်ႈ မၢင်ၵေႃႉၵေႃႈဢမ်ႇလႆႈယိၼ်းႁွတ်ႈ။ ၼႆႉၵေႃႈၶႃႈမီးသေၼႆ တွၼ်ႈၵႂႃႇသြႃႇ တႆးၵေႃႉတႆးသေႇ သြႃႇပီႈသြႃႇၼွင်ႉ ဢဝ်ၸၢမ်းတူၺ်းၶႃႈ ပဝ်ႇၸၢမ်းတူၺ်းၶႃႈၼႃႇ။ ပေႃးမၼ်းထိုၵ်ႈၵေႃႈတေပဵၼ် ပေႃးမၼ်းဢမ်ႇထိုၵ်ႈၵေႃႈဢမ်ႇပဵၼ်။ ပိူၼ်ႈႁဵတ်းပဵၼ်ၵေႃႈႁဵတ်းဢမ်ႇပဵၼ်ဢႃႈ ၼေႃႈ ၵေႃႈမၼ်းဢမ်ႇထိုၵ်ႈႁဝ်းၶႃႈ။ ပိူၼ်ႈၵိၼ်ပဵၼ်လဵပ်ႈဝၢၼ်လဵပ်ႈမၼ်းၼႃႇ ၵေႃႈၵိၼ်ႁႂ်ႈဝၢၼ်ၼႆႉ လူမ်းႁဝ်းၶႃႈ ႁပ်ႉၵေႃႈဢမ်ႇၸၢင်ႈႁိုဝ်ၶႃႈၼေႃႈ။ ၵမ်ႈၽွင်ႈ မၵ်ႉလဝ်ႈၵေႃႈဝႃႈလဝ်ႈဝၢၼ် မၵ်ႉယႃႈၵေႃႈယႃႈဝၢၼ် မၵ်ႉၼမ်ႉဢွႆႈၼမ်ႉထၢၼ်ႇၵေႃႈဝႃႈၼမ်ႉဢွႆႈၼမ်ႉထၢၼ်ႇဝၢၼ် မၵ်ႉဢၼ်ၶူမ်ဢၼ်ၽဵတ်းၼႆႉၵေႃႈ ႁႂ်ႈမၼ်းၶူမ်ၽဵတ်းဝၢၼ်။ ၸင်ႇႁူဝ်ၸႂ်ၵူၼ်းႁဝ်းၼႆႉ မၼ်းႁူမ်ႈထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ် ၵိၼ်ၵူၺ်ႈတင်းၶႂ်ႈၵပ်းၵိူဝ်ၼၼ်ႉၶႃႈၼႃႇ။ ၼႆႉယွၼ်းတွၼ်ႈထိုင် လုၵ်ႈလၢၼ်ပီႈၼွင်ႉ တႆးၵေႃႉတႆးသေႇ ၵူႈၵေႃႉ မဵဝ်းတီႈလီမၢတ်ႈၵေႃႈမၢတ်ႈ မီးလီတွင်းၵေႃႈတွင်း လီဢဝ်ၵေႃႈဢဝ် ဢဝ်ၵေႃႈတီႈပႅတ်ႈၵေႃႈပႅတ်ႈႁေ ပေႃးဢၼ်ပွင်ႇၸႂ်ႁေၶႃႈၼႆၵေႃႈ ၶိုၼ်းၸွႆႈထႅမ်ၶႃႈ လၢတ်ႈၼႄၶႃႈ ႁၢင်ႈပေႃးလႆႈႁူႉႁၼ်ၵႂႃႇ။ တၢင်းႁူႉတၢင်းမေႃၼႆႉ ထဝ်ႈၸမ်တၢႆၵေႃႈ တိုၵ်ႉလူဝ်ႇႁူႉမေႃႁေႃမေႃၶႃႈ။ ၸႂ်ႁူႉၼႆ ဢုပ်ႇၼႄၵၼ် လၢတ်ႈၼႄၵၼ် ၸႂ် ၼင်ႇႁိုဝ်ပေႃးတေပၢင်ႇတေလႅင်း ပီႈႁူႉသွင်ၼွင်ႉႁူႉ ပီႈမႅၵ်ႇငဝ်ႈၼွင်ႉႁၢမ်ပၢႆ ပေႃးၶႃႈၸွႆႈၵၼ်ၼႆ ႁဝ်းပဵင်းၶႃ ႁႃးပဵင်းၶဝ်ႇ ၸဝ်ႈၵဝ်ႇၵေႃႉလဵဝ်ၼႆႉ ပဵင်းႁူဝ်မႄႈတိၼ်ၶႃႈဝႃႈ။ ပီႈမႅၵ်ႇငဝ်ႈၼွင်ႉႁၢမ်ပၢႆ တၢင်းငဝ်ႈမၼ်းၼၼ်ႉ မၼ်းၼၵ်းၼႆဝႃႈ ပီႈႁၢမ်မႅၵ်ႇၶႃႈ။ ၼွင်ႉႁဝ်းမႃးၸွႆႈႁၢမ်တၢင်းပၢႆၵေႃႈ မၼ်းလႆႈလၵ်ႉၵႂႃႇ ထုတ်ႉထုတ်ႉထတ်းထတ်း မၼ်းတေၸွႆႈၵၼ်မႃးၵၼ်ၼႃႇ ပီႈမႅၵ်ႇငဝ်ႈၼွင်ႉႁၢမ်ပၢႆ။ ၸွႆႈၵၼ်ၵိၼ်ၸွင်ႇဝၢၼ် ပေႃးၵိၼ်ၵေႃႉလဵဝ်ၼႆႉ ၵိၼ်ၼိူဝ်ႉၵိၼ်ပႃၵေႃႈ မၼ်းဢမ်ႇပေႃးဝၢၼ်ၵႃႈၶႃႈ ဢမ်ႇသဵင်ႈၶဝ်ၼမ်။ ပေႃးလၢႆၵေႃႉ သွင်သၢမ်ၵေႃႉၼႆႉ ၵေႃႈၸမ်မႂ်းၸမ်ၵေႃႈ ဢုပ်ႇမႂ်းဢုပ်ႇၵေႃႈ ၵိၼ်မႂ်းၵိၼ်ၼႆႉ ၵိၼ်ဢုပ်ႇၵၼ်ၼႆႉၵေႃႈ ဝၢၼ်ၵႄႈၶႃႈ။ တၼ်းသဵင်ႈၶိုင်ႈဝၢၼ်ၼႆႉ တေသဵင်ႈပဵၼ်ဝၢၼ်ၼႆႉၼႆၶႃႈၼႃႇ။ ၸွႆႈၵၼ်ႁၢမ်ၸွင်ႇမဝ် ပေႃးၵႂႃႇယွင်ႈၵူၺ်း ၵေႃႉလဵဝ်ၼႆႉ မၼ်းၼၵ်းၵူၺ်းၶႃႈ။ ပေႃးသွင်ၵေႃႉသၢမ်ၵေႃႉ ၸွႆႈၵၼ်ယွင်ႈၼႆႉ မဝ်မဝ်ၵူၺ်းၼႆၶႃႈၼႃႇ။ သင်ဝႃႈ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈ ပေႃးၵႂႃႇဢဝ်ၵူၺ်းၵေႃႉလဵဝ်ၼႆႉ ႁဝ်းဢမ်ႇယွင်ႈပေႉ ႁဝ်းဢမ်ႇတိုတ်ႉပေႉ မႆႉၶမ်မႆႉ ႁဝ်းၸၼ်ၵေႃႉလဵဝ်ဢမ်ႇပေႉ ပေႃးတႆးၵေႃႉမႃးၸွႆႈၸၼ်ၼႆၵေႃႈ ၵႂႃႇလူမ်လူမ်ငၢႆႈငၢႆႈၵူၺ်းၼႆၶႃႈၼႃႇ။ သင်ဝႃႈ ႁဝ်းပဵင်းၶႃ ႁႃးပဵင်းၶဝ်ႇ ၸဝ်ႈၵဝ်ႇပဵင်းႁူဝ်မႄႈတိၼ် ပေႃးႁဝ်းဢၢမ်းတူဝ်ႁဝ်း ယွင်ႈတူဝ်ႁဝ်းၵူၺ်းၼႆႉ သၢၼ်မိုဝ်းၶွင်ၵူၼ်းၵဝ်ႇ ပေႃးသုၵ်ႉသိူဝ်ႈၵေႃႈ မၼ်းဢမ်ႇသုင်ထႅင်ႈယဝ်ႉၶႃႈ။ ပေႃးပီႈၼွင်ႉတႆးၵေႃႉႁဝ်း ယွင်ႈပၼ်ၼႆ သုင်ပေႃးပူၼ်ႉၽႃႉပူၼ်ႉမွၵ်ႇၵေႃႈ တင်းတေပဵၼ်လႆႈၼႃႇ။ ၸင်ႇဝႃႈ ႁဝ်းပဵင်းၶႃ ပေႃးႁဝ်းလၢႆၵေႃႉၼႆ တၢင်းသုင်ပဵင်းၶႃ၊ ႁႃးပဵင်းၶဝ်ႇၵေႃႈ ႁႃးသွင်ၵေႃႉၼႆႉ ပဵင်းႁူဝ်ၶဝ်ႇ။ ပေႃးၸဝ်ႈၵဝ်ႇၼႆႉ ပေႃးႁဝ်းၵေႃႉလဵဝ်ၵူၺ်းၼႆ တေပဵင်းႁူဝ်မႄႈတိၼ်ၵူၺ်းၶႃႈ တၢင်းသုင်မၼ်းၼႃႇ မိူၼ်ၸိူင်ႉၼၼ်။ ၸင်ႇဝႃႈ ဢီႈသင်ၵေႃႈ မီးပဵၼ်မိတ်ႉသူၺ်ႇတႆးၵေႃႉၼုမ်ႇၸွႆႈယူႇထႅမ်ၵၼ် မိူၼ်ၸိူင်ႉၶႃႈၶႂ်ႈပိုၼ်းၶုၼ် လုၵ်ႈၶုၼ်ႁေႃၶမ်းမိူဝ်ႈၵႆႈၼၼ်ႉ ႁွင်ႉၵၼ်ဝႃႈ တႆးၵေႃႉၼိူဝ်ႉတေႃႉမႅင်ႇတင်းတူဝ်။ ႁဝ်းတူၵ်းမိူင်းလႂ်ၵေႃႈယဝ်ႉ မႃၶဝ်ႈဝႆႉလၢႆမိူင်း ၽၼ်းႁိူဝ်းဝႆႉလၢႆတႃႉ။ ဢၼ်ႁဝ်းမီးတႆးၵေႃႉတႆးသဵၼ်ႈၼႆႉ မိူၼ်တင်းႁဝ်းမီးၽၼ်းႁိူဝ်းဝႆႉလၢႆတႃႉ မိူၼ်တင်းႁဝ်းမႃၶဝ်ႈဝႆႉလၢႆမိူင်း ၵႂႃႇၵႃႈလႂ်ၵေႃႈလႆႈၵိၼ် ၵႂႃႇၶၢမ်ႈၼမ်ႉၵႃႈလႂ်ၵေႃႈလႆႈ မိူၼ်ၸိူင်ႉၼၼ် လႆႈမႆႈၸႂ်ၶႃႈၼေႃႈ။ ဢေႃႈ ၼႆႉမႂ်ႇသုင်ၶႃႈ။ ပေႃးၶုၵ်းၸႂ်လႆႈမႃး ၸွင်ႇႁၢင်ႈၵႃႈလႆႈတွၼ်ႈထိုင်ၵၼ် ၵူႈၵေႃႉၵူႈၵူၼ်း သႃႇတႆးၵေႃႉတႆးသဵၼ်ႈ သႃႇပီႈသႃႇၼွင်ႉ လုၵ်ႈလုၵ်ႈလၢၼ်လၢၼ် တႆးၵေႃႉတႆးသဵၼ်ႈ ပေႃႈၼႃႉလုင်းဢဝ်ၶဝ်ၶႃႈ ႁႂ်ႈလႆႈယူႇလီမီးငိုၼ်း ၵိုၵ်းပိုၼ်း ႁႂ်ႈမီးသိၼ်မီးထမ်း ႁႂ်ႈမီးငိုၼ်းမီးၶမ်း ၵူႈၵေႃႉသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။ ဢၼ်ၼၼ်ႉၵေႃႈၼႃႇ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ တီႈလႆႈထွမ်ႇလႆႈယိၼ်း ၵေႃႈပဵၼ်ဢေႃးဝႃႇတ မင်ႇၵလႃႇ ၸဝ်ႈသြႃႇႁဝ်းၶႃႈ သြႃႇသုမိူင်းၵိုင် ပေႃႈထဝ်ႈလူင် သြႃႇသုမိူင်းၵိုင်ၶႃႈ မႃးတီႈၶႃႈၵေႃႈ ယွၼ်းႁႂ်ႈၸဝ်ႈ ၶုၵ်းၸႂ်လႆႈ ႁႂ်ႈၵေႃႈလၢတ်ႈၸိူင်ႉၼၼ်ၼႃႇ ၼႆလၢတ်ႈဝႆႉပၼ် ဢၼ် ပေႃးဝႃႈ မႅၼ်ႈၵေႃႉဢၼ်မီးတၢင်းလူဝ်ႇ ဢဝ်ၵႂႃႇၸႂ်ႉတိုဝ်းၵေႃႈ လႆႈဝႃႈပဵၼ်ၽွၼ်းလီတႄႉတႄႉၶႃႈ။ မိူၼ်ၼင်ႇၵႃႇထႃႇၶၢႆႉၸဵပ်းၼႃႇ မိူၼ်ၵႃႇထႃႇဢၼ်ၸဝ်ႈမေႃဝႆႉ တိပ်းတိပ်းတွပ်းတွပ်းၸိူဝ်းၼၼ်ႉ မၼ်းပဵၼ်ၵႃႇထႃႇတူဝ်ထူပ်းၸဝ်ႈ ၸႂ်ႉမႃးပီယၢဝ်းၶၢဝ်းႁိုင်ၶႃႈ။ လွင်ႈတၢင်းႁူႉၵေႃႈလီ လွင်ႈၵူႈမဵဝ်းမဵဝ်းၶႃႈၼေႃႈ။ ပေႃးဝႃႈၵူၼ်းထဝ်ႈၼႆႉ ၶဝ်ၵိၼ်ၵိူဝ်ၼႆႉၼႃႇ ၼမ်လိူဝ်ႁဝ်းၵိၼ်ၶဝ်ႈဢႃႈ။ ဝၼ်းၶဝ်ၼႆႉမႃးႁိုင်ၼႃႇယဝ်ႉ ၶဝ်မီးတၢင်းႁူႉၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၼပ်ႉယမ်ၵႃႇရဝ ၵူၼ်းထဝ်ႈၵူၼ်းၵႄႇ တီႈၶဝ်မီးတၢင်းႁူႉၼမ် ယွၼ်းႁႂ်ႈၶဝ်မႃးဢွၵ်ႇမႃးလၢတ်ႈပၼ်ႁဝ်းၶႃႈ ၼင်ႇႁဝ်းၶႃႈတေလႆႈၵဵပ်းဢဝ်ႁႂ်ႈပဵၼ်တၢင်းႁူႉၵႅမ်တူဝ်ႁဝ်းၶႃႈ ၽႂ်မၼ်း ၵႂႃႇဝၼ်းတႃႇမိူဝ်းၼႃႈၶႃႈၼေႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း။ မိူဝ်ႈၼႆႉ တီႈၼႆႈ တီႈႁိူၼ်းသြႃႇမိူင်းလီၶႃႈၼေႃႈ။ ၶႃႈတေၼႄတွၼ်ႈၼိုင်ႈၶႃႈၼေႃႈ။ ၶႃႈတေၼႄတွၼ်ႈၼိုင်ႈ ဝႃႈၸိူဝ်းပဵၼ်ပေႃႈမႄႈပီႈၼွင်ႉႁဝ်းၶဝ် ပေႃးႁဵတ်းၸဝ်ႈမိူင်းဝႆႉတီႈႁိူၼ်းၼႆႉ ႁဵတ်းၽၢႆႇလႂ်မိုဝ်းၶႂႃ ႁဵတ်းၽၢႆႇလႂ်မိုဝ်းၼႆၼေႃႈ။ ဢၼ်ၼၼ်ႉ တူၺ်းႁိူၼ်းၶႃႈၼႆႉၶႃႈၼႃႇ။ ၶႃႈ ပေႃးႁဝ်းၶႃႈ ပေႃးဝၢႆႇၼႃႈၶဝ်ႈႁိူၼ်းၼေႃႈ ပေႃးႁဝ်းဝၢႆႇၼႃႈၶဝ်ႈႁိူၼ်းမႃးၼႆၼႆႉၼႃႇ ဝႆႉၽၢႆႇၶႂႃမိုဝ်းၶႃႈ ဝႆႉၽၢႆႇၶႂႃမိုဝ်း။ ဢဝ်ၵေႃႈ ႁေႃၸဝ်ႈမိူင်းႁဝ်းၼၼ်ႉ ႁေႃၽီပႂ်ႉႁိူၼ်းပႂ်ႉယေးႁဝ်းၼၼ်ႉ ၽၵ်းတူႁႂ်ႈဝၢႆႇဢွၵ်ႇ မိူၼ်ႁဝ်းၶႃႈဝၢႆႇဢွၵ်ႇၼၼ်ႉၼႃႇ။ ယႃႇပေဝၢႆႇၶဝ်ႈႁိူၼ်းၼႃႇ ႁႂ်ႈဝၢႆႇဢွၵ်ႇဢႃႈ။ ယူႇၵၼ်ၼႆႉတူၺ်းၵၼ်ၼေႃႈ။ မိူဝ်ႈၵႆႈၵွၼ်ႇၼေႃႈ လႅတ်ႇမၼ်း လႅတ်ႇႁႅင်းၼႃႇ ထွင်ႇႁၼ်ၶႃႈ။ ၸွင်ႇႁၼ်ၶႃႈ ၸွင်ႇႁၼ်ၶႃႈ။ ၼႆႉ ပဵၼ်ၸိူင်ႉၼႆၶႃႈ။ ၼႆႉၶႃႈ ၼႆႉၶႃႈ ၼႃႇ ၵေႃႈၸမ်ၸမ် ၼႆႉၶႃႈ ၼႆႉၶႃႈ။ ပေႃးဝႃႈ ႁေႃၸဝ်ႈမိူင်းၼႆႉၶႃႈ တႆးႁဝ်းႁွင်ႉ ပိူၼ်ႈဝႃႈ ပေႃးတၢင်းထႆးၼႆႉ ၶဝ်ႁွင်ႉဝႃႈ သၢၼ်ၽၽုမ်းၸဝ်ႈတီႈၼႆႉၶႃႈ။ သၢၼ်ၽၽုမ်းၸဝ်ႈတီႈ ၽၽုမ်းၸဝ်ႈတီႈၵေႃႈ ပွင်ႇဝႃႈ ၽီၸဝ်ႈတီႈ ဢၼ်ယူႇပႂ်ႉႁေႃပႂ်ႉႁိူၼ်းတီႈၼၼ်ႈၼၼ်ႉ ႁဝ်းၶႃႈယူႇတီႈလႂ်ၵေႃႈ မိူဝ်ႈၵွၼ်ႇမိူဝ်ႈမိုၼ်ႉ မၼ်းမီးၸဝ်ႈၶွင်မၼ်းၶႃႈ တီႈလိၼ်ၼႆႉ မၼ်းမီးၸဝ်ႈၶွင်မၼ်း။ ၵူၼ်းႁဝ်းၶႃႈ ၵိူတ်ႇၵိူတ်ႇတၢႆတၢႆ လၢႆၸူဝ်ႈလၢႆၸၢတ်ႈလၢႆပၢၼ်ၼႃႇ မၼ်းမီးၸဝ်ႈၶွင်မၼ်းဝႆႉ ဢမ်ႇႁူႉဝႃႈ ၽႂ်ပဵၼ်ၸဝ်ႈၶွင်မၼ်းမႃး တင်းႁဝ်းၶႃႈမႃးယူႇ။ ပေႃးႁဝ်းၶႃႈတၢႆၵႂႃႇ ၽႂ်တေမႃးယူႇထႅင်ႈႁႂ်ႈၼႆ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ယူႇႁိူၼ်းလႂ် ယူႇတီႈလႂ်ၵေႃႈ တီႈလိၼ်တီႈၼၼ်ႈၼၼ်ႉ မၼ်းမီးၸဝ်ႈၶွင်ၼႆၶႃႈဝႃႈ ၶဝ်လၢတ်ႈၵၼ်ၸိူင်ႉၼၼ်ၶႃႈ။ ပေႃးဝႃႈႁဝ်းၶႃႈယူႇတီႈလႂ် ႁဝ်းႁဵတ်းႁေႃၸဝ်ႈတီႈဝႆႉ ႁေႃၸဝ်ႈမိူင်းဝႆႉၼႆၵေႃႈ ႁဝ်း ဝၼ်းၸိူင်ႉႁဝ်း ၵႃႇရဝႃႉၶဝ် ၼပ်ႉယမ်ၶဝ် ဢမ်ႇလိုမ်းၵုင်ႇၵျေးၸူးၶဝ် ႁဝ်းဢမ်ႇလႆႈသၢင်ႈမႄႈၶဝ် ဢမ်ႇလႆႈသၢင်ႈၽႅပ်ႉၶဝ် ႁဝ်းမႃးယူႇၵေႃႈ ႁဝ်းၵႃႇရဝႃႉၶဝ်ယူႇ ၼပ်ႉယမ်ၶဝ်ယူႇ ၸိူင်ႉၼႆၶႃႈ။ ႁဵတ်းလႄႈ ႁဝ်းႁဵတ်းဝႆႉႁေႃၸဝ်ႈမိူင်းၼႆၶႃႈၼေႃႈ။ ယဝ်ႉၵေႃႈ ဝႆႉ ပေႃးလုၵ်ႉၽၵ်းတူၶဝ်ႈၼႃႇ ပေႃးလုၵ်ႉတၢင်းၼွၵ်ႈၶဝ်ႈၼႃႇ ပေႃးလုၵ်ႉၼွၵ်ႈႁိူၼ်းၶဝ်ႈႁိူၼ်းႁဝ်းမႃးၼႆႉ ဝႆႉၽၢႆႇၶႂႃမိုဝ်း ယဝ်ႉၵေႃႈ ဝၢႆႇဢွၵ်ႇၶႃႈၼႃႇ ဝၢႆႇဢွၵ်ႇ ဝၢႆႇဢွၵ်ႇတၢင်းၼွၵ်ႈၶႃႈၼေႃႈ။ ပေႃးလုၵ်ႉတၢင်းၼွၵ်ႈၶဝ်ႈႁိူၼ်းၼႃႇ ဝႆႉၽၢႆႇၶႂႃမိုဝ်း ဝၢႆႇဢွၵ်ႇၶႃႈ ၼႆၶႃႈ။ ပေႃးဝႃႈ ၶဝ် တီႈႁိူၼ်းၶႃႈ ၶၢႆပပ်ႉလိၵ်ႈၸိူင်ႉၼႆၶႃႈ မီးပပ်ႉလိၵ်ႈၵူႈမဵဝ်းမဵဝ်းၼႆၶႃႈ။ ၼႆႉ ပေႃႈထဝ်ႈၼင်ႈ တၢင်းလင်ပေႃႈထဝ်ႈၼင်ႈၼႆႉ ပဵၼ်ပပ်ႉလိၵ်ႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈပပ်ႉလိၵ်ႈ ဢၼ်လွင်ႈပပ်ႉလိၵ်ႈတႆးႁဝ်းၼႆႉၼေႃႈ ထၢမ်မႃး ၵပ်းသိုပ်ႇမႃးၶႃႈ။ မိူဝ်ႈလဵဝ်ၼႆႉ သူးတွင်းပေႉၶႃႈ။ ဢေႃႈ လူဝ်ႇလႆႈလူႇၼမ်ၼမ် ႁဝ်းလူဝ်ႇလူႇလိၵ်ႈသူးတွင်းပေႉ ႁဝ်းတေလႆႈသူးတွင်းပေႉ သူးတွင်းပေႉ လူဝ်ႇယႃႇသၼ်ႇတ ပေႉဝႃႉ ပေႉၸုင်ႇ။ တၢင်းလူႇႁဝ်းၼႆႉ လူႇၼမ်ၼႃႇ တၢင်ႇမဵဝ်းႁဝ်းၵေႃႈ ယၢမ်ႈလူႇဢဝ်ၼႆ။ ၵူၺ်းၵႃႈ ၶႃႈႁဝ်းၶႂ်ႈၼႄႉၼမ်းဝႃႈ ႁႂ်ႈလူႇလိၵ်ႈသူးတွင်းပေႉ ႁဝ်းတေလႆႈတၢင်းလူႇပေႉၸုင်ႇ ဢလူဝ်ႇသၼ်ႇတ ပေႉဝႃႉ ပေႉၸုင်ႇ။ ပေႃးႁဝ်းၵႂႃႇတူၺ်းမိူင်းပိူၼ်ႈၼႆ ပိူၼ်ႈၵေႃႈမီးၶႃႈ။ မိူင်းထႆးၼႆႉ ပိူၼ်ႈႁွင်ႉဝႃႈ ၽႃႉထၼ်းၸႂ်ၼႆၶႃႈဝႃႈ ၸိုဝ်ႈၵႂၢမ်းထႆးၶႃႈၼႃႇ။ သူးတွင်းပေႉၼႆႉ ပိူၼ်ႈမီးၵူႈမိူင်း။ ပေႃးႁဝ်းၵႂႃႇမိူင်းမၢၼ်ႈၼႆၵေႃႈ မိူင်းမၢၼ်ႈၶဝ်ၵေႃႈၼမ်ၼႃႇ ၽယႃးသူးတွင်းပေႉၼႆၵေႃႈမီးၼႃႇ ၸေႇတီႇသူးတွင်းပေႉၼႆၵေႃႈမီးၼႃႇ။ ၼႂ်းမိူင်းတႆးႁဝ်း ႁဝ်းၵေႃႈလူဝ်ႇမီး ၵွင်းမူးသူးတွင်းပေႉ လိၵ်ႈတြႃးသူးတွင်းပေႉ ၵႂၢမ်းယွၼ်းသူးတွင်းပေႉၼႃႇ။ ႁဝ်းလူဝ်ႇႁဵတ်းသင်ၵေႃႈ ႁႂ်ႈပေႉပိူၼ်ႈ။ တေႃႈလဵဝ်ၼႆႉ ၵၢၼ်ၵႃႉၵၢၼ်ၶၢႆၵေႃႈ ပေႃးႁဝ်းဢမ်ႇမီးပိင်ႇၺႃႇ ပေႃးႁဝ်းဢမ်ႇမီးလၢႆးမၼ်းၶႅမ်ႉၼႆ ႁဝ်းၵေႃႈဢမ်ႇပေႉပိူၼ်ႈ။ ၵၢၼ်သင်ၵေႃႈယဝ်ႉ ပိူၼ်ႈတေၸႂ်ႉလွၵ်းလၢႆးပိင်ႇၺႃႇ ဢဝ်ၶေႉၶဵင်ႇၵၼ် လွင်ႈလူၺ်ႈပိင်ႇၺႃႇ ၼမ်ႉၵတ်ႉပိင်ႇၺႃႇ မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃပူၵ်းပွင် မေႃဝၢင်းၽႅၼ် ၵူႈလွင်ႈလွင်ႈ ၵူႈပိူင်ပိူင် မၼ်းယူႇၼႂ်းပိင်ႇၺႃႇ။ ႁဝ်းလူဝ်ႇၸႂ်ႉပိင်ႇၺႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လိၵ်ႈႁဝ်းၶႃႈ ဢၼ်ပဵၼ်လိၵ်ႈသူးတွင်းပေႉၼႆႉ ၶႃႈဝႃႈတႄႉ ၼႄႉၼမ်းႁႂ်ႈ ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၸွႆႈလူႇၸွႆႈတၢၼ်းၼမ်ၼမ်ၶႃႈၼႃႇ၊ ၸွႆႈလူႇၸွႆႈတၢၼ်းၼမ်ၼမ် ႁႂ်ႈလႆႈသူးတွင်းပေႉၵၼ် ၵူႈၵေႃႉၵူႈၵူၼ်း။ ၼႆႉၵေႃႈ ၼႂ်းႁိူၼ်းလဵင်ႉဝႆႉပႃ၊ ပႃၼႆႉၵေႃႈ ႁႂ်ႈလဵင်ႉပဵၼ်ၵူႈၶႃႈၼႃႇ၊ ပေႃးလဵင်ႉၼႂ်းႁိူၼ်းၼႆႉ လဵင်ႉပဵၼ်ၵူႈ။ လုင်းသြႃႇလဵင်ႉသွင်တူဝ် ပႃငိုၼ်းပႃၶမ်း ၵေႃႈလဵင်ႉသွင်တူဝ်ၵေႃႈလႆႈ လဵင်ႉသီႇတူဝ်ၵေႃႈလႆႈ လဵင်ႉႁူၵ်းတူဝ်ၵေႃႈလႆႈ လဵင်ႉပႅတ်ႇတူဝ်ၵေႃႈလႆႈၼႃႇ။ ၼမ်သုတ်းၵေႃႈ ပႅတ်ႇတူဝ်ဝႆႉၶႃႈ၊ ယႃႇပေလိူဝ်ပႅတ်ႇၼႃႇ။ လဵင်ႉပႃ လဵင်ႉပႃဝႆႉၼႂ်းႁိူၼ်း။ မႃးၶႃႈ ပေႃႈမႄႈပီႈၼွင်ႉၶဝ် တူဝ်တၼ်းၵေႃႈ မႃးလႄႇတီႈႁိူၼ်းသြႃႇၵူႈမိူင်းလီ တူၺ်းပပ်ႉလိၵ်ႈပပ်ႉလၢႆး။ ဢၼ်ၼႆႉသမ်ႉ ႁဵတ်းတဵၼ်းသူင်ႇမိူဝ်းၼႂ်းမိူင်းတႆးၶႃႈ။ ၼႂ်းမိူင်းထႆးၵေႃႈ ပီႈၼွင်ႉမႃးသိုဝ်ႉၶႃႈ တူၼ်ႈယႂ်ႇၵေႃႈ ၵမ်းတူၼ်ႈၶႃႈၼႃႇ၊ ၵႃႈၶၼ်ၵေႃႈ ၵပ်းသိုပ်ႇထၢမ်မႃးၼႃႇ။ ဢၼ်ၼႆႉၶႃႈ ဢၼ်ၼႆႉပဵၼ်ႁဵတ်းတဵၼ်း ႁဵတ်းဢၢင်းၶႃႈ။ ဢၼ်ၼႆႉပဵၼ်တဵၼ်း ပႄႇၸေး 24 ၶႃႈ။ တဵၼ်း ပႄႇၸေး 24 ပႄႇၸေး 24 ၵေႃႈ ၶႅမ်ႉၼႃႇၼေႃႈ။ ႁေႇတုပတ်ႉၸယေႃး ဢႃႇရမ်ႇမၼပတ်ႉၸယေႃး ဢထိပတိပတ်ႉၸယေႃး ဢၼၼ်ႇတရပတ်ႉၸယေႃး သမၼၼ်ႇတရပတ်ႉၸယေႃး သႁၸႃႇတပတ်ႉၸယေႃး ပႄႇၸေး 24 ၶႃႈ။ မီးလွင်ႈမီးတၢင်းမၼ်းၶႃႈ ပႄႇၸေး 24 ၶႃႈၼေႃႈ။ ယဝ်ႉၵေႃႈ တဵၼ်းပႃႇရမီႇ 10 ပႃးၼႆႉၵေႃႈမီးၶႃႈၼႃႇ၊ တဵၼ်းပႃႇရမီႇ 10 ပႃးၼႆႉၵေႃႈမီးၼႃႇၶႃႈ။ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီၵိၼ်ဝၢၼ် ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်သိုဝ်ႉငၢႆႈ သိုဝ်ႉငၢႆႈၶၢႆၶၢတ်ႇ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်သင်ၵေႃႈ မီးလၢပ်ႈလီ ၵၢမ်ႇလီ ၵျူဝ်ႇလီ လၢပ်ႈလီ မဵတ်ႉတႃႇလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၼႆၶႃႈၼေႃႈ။ မႂ်ႇသုင်ၶႃႈ။ မိူၼ်ပေႃႈထဝ်ႈဝႃႈမိူဝ်ႈၵႆႈၼၼ်ႉၼႃႇ ၼေႃႇမႆႉၼႆႉ ပေႃးဢွၵ်ႇၼေႃႇမႃးၼႆ ၶိုၼ်ႈသုင်ပဵင်းပေႃႈပဵင်းမႄႈမၼ်းၼႆၶႃႈၼေႃႈ။ ပီႈၼွင်ႉတႆးႁဝ်း မိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၾႃႉႁဝ်း ႁိူဝ်ႈႁိူင်းပိူင်းသႂ်ၼႆၵေႃႈ လုၵ်ႈလၢၼ်ၸဝ်ႈသိူဝ်ၶၢၼ်ႇၾႃႉၵေႃႈ ၶတ်းၸႂ် ႁႂ်ႈလႆႈႁိူဝ်ႈႁိူင်းပိူင်းသႂ် မိူၼ်ၼင်ႇပၢၼ်ၸဝ်ႈသိူဝ်ၶၢၼ်ႇၾႃႉၶႃႈၼႃႇ။ ႁႂ်ႈမီးၸႂ်ႁတ်းႁၢၼ် ႁႂ်ႈမီးၸႂ်ၼိမ် ၸႂ်ယၢဝ်း ၸႂ်ယဵၼ် ၸႂ်ထမ်းတြႃးယူႇၼႂ်းၸႂ်ၼႃႇ။ ဝႆႉၸႂ်ၵျေႃႇၵျေႃႇ ႁွတ်ႈမိူင်းလႂ်ၵေႃႈ ဝႆႉၸႂ်ၵျေႃႇၵျေႃႇ ယဝ်ႉၵေႃႈ ႁဵတ်းၵေႃႉပိူၼ်ႈႁႂ်ႈမႅၼ်ႈ ႁဵတ်းယူႇၸွမ်းပၵ်းပိူင်မိူင်းပိူၼ်ႈ မီးသတိပိင်ႇၺႃႇ ၵႂႃႇယူႇတီႈလႂ်ၵေႃႈ ႁႂ်ႈမေႃယူႇမေႃၵိၼ် မေႃၵႂႃႇမေႃပႆ မေႃဝူၼ်ႉမေႃထတ်းသၢင် မေႃပူၵ်းပွင်တူဝ်ၵဝ်ႇ ႁႂ်ႈမီးပိင်ႇၺႃႇ တူဝ်းတွၼ်း ၶိုၼ်ႈယႂ်ႇမႂ်ႇသုင် လႄႈ မီးငိုၼ်းမီးၶမ်းၼႃႇ။ ပေႃးဢမ်ႇမီးငိုၼ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼေႃႈ။ မီးငိုၼ်းမီးၶမ်း မီးပိင်ႇၺႃႇၸွမ်းၵၼ် ႁႂ်ႈလႆႈၵိၼ်လိူင်ႈလူလိူင်ႈၼႃႇ။ ဢလူႇသၼ်ႇတ ပေႉဝႃႉပေႉၸုင်ႇၶႃႈၼေႃႈ။ ယွၼ်းသူးႁႂ်ႈမႃးလူႇလိၵ်ႈသူးတွင်းပေႉၼမ်ၼမ်ၼႃႇ ႁႂ်ႈသူးတွင်းပေႉဝႃႉပေႉၸုင်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႃႈသြႃႇၶူးမိူင်းလီ ၵဵင်းမႆႇၶႃႈ။ မၢႆၾူၼ်းၶႃႈ 0887896916 ၶႃႈ။ 0887896916 ၶႃႈ။ ၵပ်းသိုပ်ႇမႃးၶႃႈၼေႃႈ။ 0887896916 ၶႃႈ။ မႂ်ႇသုင်ၶႃႈ။